ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်သြႃႇၸဝ်ႈႁဝ်း ၵုင်ႇမႃႇသႃႇရႃႇ ဢွၼ်ႁူဝ်ၼမ်းၼႃႈ လႆႈႁူမ်ႈလူၺ်ႈ တၵႃႇဢၼ်ပဵၼ်ၸဝ်ႈတႃႇၼလူင်ႁဝ်း တၵႃႇပေႃႈသၢင်းသၼ်ႇတၵ်ႉ မႄႈသၢင်းသူၺ်ႇဢိင် ႁူမ်ႈလူၺ်ႈ ၸိူဝ်းပဵၼ်လုၵ်ႈၼၢင်းသၢင်ႇၼုမ်ႇလႄႈ ၼၢင်းသၢင်ႇၼုမ်ႇလႄႈ ၸၢႆးလႅင်းမိူင်း ဝၼ်းၼႃႈၵူၼ်းလူင်ၼႆႉ ႁဝ်းၵေႃႈ ႁူမ်ႈလူၺ်ႈ တၵႃႇႁဝ်းၶဝ် တီႈသၢမ်တီႈၵႆ တင်းမူတ်းတင်းသဵင်ႈ ႁဵတ်းပဵၼ်ပၢင်ပွႆးၶိုၼ်းလူင် ပီၵွၼ်းၶမ်း တီႈဝတ်ႉမႆႉပဵင်းမူၼ်းၼႆႉ ၶမ်ႈၼႆႉၼႆၵေႃႈ လႆႈဢဝ်တင်းထမ်ႇမ ထမ်းတြႃးႁေလႄႈ လူႇတၢၼ်းပၼ်ထိုင် တၼ်ႇတိထမ်ႇမ ပရိသတ်ႈတၵႃႇ ၶုၼ်ၼၢင်းယိင်းၸၢႆး ၶိင်းၼၢႆးႁဝ်းၶဝ် သူၵေႃႈႁဝ်းၶႃႈ တင်းမူတ်းတင်းသဵင်ႈၼႆႉ လႆႈဝႃႈပဵၼ်တႃႇၼမျၢတ်ႈၵေႃႈ တႃႇၼဢၼ်ႁွမ်ပေႉပိူၼ်ႈ သဵင်ႈသဵင်ႈမူတ်းမူတ်းယဝ်ႉ။ လိူဝ်ၼႆႉမွၵ်ႈၵႃႈ ၶမ်ႈၼႆႉၼႆ ႁဝ်းလႆႈဢဝ်တင်းထမ်ႇမထမ်းတြႃး တႃႇၼမျၢတ်ႈၵေႃႈ တေလႆႈတွပ်ႇတႅၼ်းၶိုၼ်း ၵုင်ႇၵျေးၸူး ဢၼ်ပဵၼ်သြႃႇၸဝ်ႈသင်ႇၶႃႇၸဝ်ႈႁဝ်းၶဝ် တၵႃႇႁဝ်းၶဝ် ၸိူဝ်းဢၼ်ဢွၼ်ႁူဝ်ၼမ်းၼႃႈသေလႄႈ ႁဵတ်းသၢင်ႈႁၢင်ႈပွင်ဝႆႉ ဢၼ်ပဵၼ်ဝတ်ႉမႆႉၵဵင်းမူၼ်း ပရႁိတၼႆႉၼႆ ၵွပ်ႈပိူဝ်ႈၼၼ်လႄႈ ဢဝ်ဢၼ်ၼႆႉ ႁဵတ်းပဵၼ်လွင်ႈတၢင်းမၼ်းသေ ယၢမ်းလဵဝ် ၸင်ႇလႆႈမႃးဢွၼ်ၵၼ် ပူႇၸေႃႇၵၼ် တေႃႇၼေႃႇတၼ်ႇ တၼ်ႇတိ ၽြႃးတြႃးသင်ႇၶႃႇရတၼႃႇ ၸဝ်ႈမျၢတ်ႈတင်းသၢမ် ႁဵတ်းပဵၼ် ပူႇၸႃႇဝၼ်ႇတ သၵိတ်ႉၸ ပၼႃႇမ ၵႃႇရဝ ၵုသူဝ်ႇၵမ်ႇ သေၼႃႇၼႆႉလႄႈသင် ဢၼ်လႆႈႁပ်ႉၶၢမ်ႇ တိုဝ်းၵမ် ဢဝ်သရၼႃႇၵုင်ႇသၢမ်ၸဝ်ႈ ႁူမ်ႈၶဝ်ႈသိၼ်သီႇလ ႁႃႈပိူင် သီႇလ ၵုသူဝ်ႇၵမ်ႇ သေၼႃႇၼၼ်ႉလႄႈသင် တေဢဝ်မိူဝ်ႈဝၼ်း တေတင်ႈပၢင်ပွႆး တေဢဝ်တေႃႇထိုင်မႃးမိူဝ်ႈၼႆႉ ႁွတ်ႈထိုင်မိူဝ်ႈၽုၵ်ႈ တေႃႇထိုင်ဝၼ်းလိုၼ်းသုတ်းမၼ်း လႆႈလူႇလႆႈတၢၼ်းလႄႈ ၶိူင်ႈလူႇတၢင်းတၢၼ်း တႃႇၼတြႃး ၽြႃးဝုတ်ႉထု ၶိူင်ႈလူႇတၢင်းတၢၼ်း တင်းမူတ်းတင်းသဵင်ႈ တႃႇၼၵုသူဝ်ႇၵမ်ႇ သေၼႃႇၼၼ်ႉလႄႈသင် လႆႈထွမ်ႇလႆႈငိၼ်း ငိၼ်းထမ်းပရိၵ်ႈထမ်ႇမ ထမ်းတြႃး ႁဵတ်းပဵၼ်ထမ်ႇမသဝၼ ၵုသူဝ်ႇၵမ်ႇ သေၼႃႇၼၼ်ႉလႄႈသင် လႆႈႁဵတ်းလႆႈသၢင်ႈၵၼ် ၼႂ်းဝေႇယႃႇဝိတ်ႉသ ၵႃႇယၵုသူဝ်ႇ တင်းမူတ်းတင်းသဵင်ႈ ၸိူဝ်းၼႆႉလႄႈသင် ၵုသူဝ်ႇမီးယႂ်ႇမီးၼမ် တီႈၼႆႈ ဢွၼ်တၢင်းသုတ်း ၼိပ်ႉပႃႇၼသ်သ ပၸ်ၸယေႃး ႁေႃးတု သူးၶဝ်ႈပဵၼ်လွင်ႈတၢင်းၵမ်ႉၵႅမ် ထႅမ်သွႆႈသူင်ႇဢွၼ်ပၼ် ထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉသေယဝ်ႉ။ ၵူၺ်းၵႃႈ ၸွမ်းပႆႇလႆႈပႆထိုင် သဝ်မိူင်း မိူင်းၶမ်း မႁႃႇၼိပ်ႉပၢၼ်ႇၼႆႉၸိုင် လႆႈဢွၼ်ၵၼ် လွတ်ႈလိူၼ်ႈပူၼ်ႉသေ ဢပႄႇသီႇ လူၵ်ႈၵႃႈယူႇ သၢမ်တႃႇ ယႃႇၸႁႃႈယိူင်ႈ ၵၢင်ပိူင် ထိပတိ သီႇၸ ပျႃႇသၼ ႁႃႈၸွမ် ၶိူင်ႈၸွင်ႇလွင်ႈ 46 ၽိတ်ႈမုၵ်ႉ 25 ၶေႃႈၵျူဝ်ႇၵျႃႇမႃႇသ 32 ယေႃးၵႃႇ တၢင်းပဵၼ် 96 ၵႃႈဢၼ်ၵၢင်တူဝ်ယၢၼ် ၵူႈၸိူဝ်ႉႁဵတ်းၼႄ ပၸေးပုၵ်ႉၸႃႇ လႆႈဢွၼ်ၵၼ်မီး တၢင်းတူဝ်ၵတ်းယဵၼ်သိူဝ်းသႃႇ ၸႂ်ၵတ်းယဵၼ်သိူဝ်းသႃႇ ၺၢၼ်ႇပိၺ်ႇၺႃႇ ၽၢႆႇၽႂ်ၵူႈၽဝၸၢတ်ႈ တၢၼ်ႇတၢင်းပၢၼ် ယႃႇပေႁႂ်ႈလႆႈမီး တၢင်းလီ ယႃႇပေႁႂ်ႈလႆႈသဵင်ႈ ႁႂ်ႈလႆႈဢွၼ်ၵၼ်မီး တူဝ်လီၸႂ်လီ ပၵ်းပိူင်ႁၢင်ႈၽၢင်လီ သိူဝ်ႉငိုၼ်းၶိူဝ်းလီ ယူႇလီမီးငိုၼ်းမီးၶမ်း မီးသိၼ်မီးထမ်း သူပ်းယမ်ၶွမ်းၵႃႈ ဝႃႈသင်ၵေႃႈပဵၼ် ၽေးၶဵၼ်ယႃႇသင်တႃႇ ဢွၼ်ၵၼ်ႁဵတ်းၵၢၼ် လေႃးၵီႇလေႃးၵုတ်ႉတရႃႇ ၵၢၼ်ပၢႆးမၢၵ်ႈမီး ၵၢၼ်ၵႃႉၵၢၼ်ၶၢႆ ၵၢၼ်သူၼ်ၵၢၼ်ၼႃးၼႆႉၵေႃႈ လႆႈမၢၵ်ႈမီးလီပဵၼ်ၵၢဝ်ႇ ၶၢႆမၼ်းသၢင်ႈတၢင်းယၢၼ်ၶိုၼ်ႈ မၢၵ်ႇၽူင်းႁူင်းၵွၼ်ႇ ၵူႈၸဝ်ႈၼႂ်ဝၼ်းၶမ်ႈသေလႄႈ ဢိင်ပိုင်ႈဢဝ်မုၼ်ငဝ်း တႃႇၼ သီႇလ သမထ ဝိပသ်သၼႃႇ ဝေႇယႃႇဝိတ်ႉသ ၵၢၼ်လီၵၢၼ်မျၢတ်ႈ မႁႃႇသတိပထၢၼ်ႇ ဢၼ်ၸဝ်ႈၵဝ်ႇလႆႈႁဵတ်းမႃး တင်းမူတ်းတင်းသဵင်ႈ ၸိူဝ်းၼၼ်ႉသေ ႁႂ်ႈလႆႈသဵဝ်ႈႁွတ်ႈသဵဝ်ႈထိုင် သၼ်ႇတိသုၶ ၼိပ်ႉပႃႇၼ ၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၼင်ႇၸႂ်ယိူင်းဢၢၼ်း ၵူႈၶုၼ်ၵူႈၼၢင်း ၵူႈၸၢႆးၵူႈယိင်း သေၵမ်းလူၺ်ႈတႃႉၼေႃႈ။ ၶမ်ႈၼႆႉၼႆႉ ႁွတ်ႈယဝ်ႉထိုင်မႃး ပီသႃႇသၼႃႇ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈႁဝ်း ၵိူတ်ႇၶိုၼ်ႈလႆႈမႃးယဝ်ႉ 2555 ဝႃႇ လပ်းၼႄပီတႆး 2105 ၼီႈ ႁွတ်ႈတီႈပီၵေႃးၸႃႇ ပီမိူင်း ၶိုၼ်ႈသိုၼ်ႈလႆႈမႃးယဝ်ႉ 1373 ၼီႈ ႁွတ်ႈတီႈလိူၼ် 12 မႂ်ႇသိုၼ်ႈၶိုၼ်ႈထိုင်မႃးယဝ်ႉ 14 မိုဝ်ႉ 14 ဝၼ်း ၶမ်ႈၽိတ်ႈ ၶမ်ႈၼႆႉၼႆႉ သင်မီးတၢင်းဢၼ်ပဵၼ် ၸဝ်ႈၸဝ်ႈႁဝ်း ၸဝ်ႈသြႃႇႁဝ်း ပတၼ်ႇတၵုင်ႇမႃႇသႃႇလႃႇၼႆႉ ဢၼ် ၸိူဝ်းၼႆႉ မႃးၶႃႈ ႁူမ်ႈပႃးတင်း ဢၼ်ပဵၼ်ၸဝ်ႈတႃႇၼလူင်ႁဝ်း ဢၼ်လူႇတၢၼ်းၸွႆႈထႅမ်ၵူႈလွင်ႈလွင်ႈ ဢၼ်ပဵၼ်ပေႃႈသၢင်းသၼ်ႇတႃႇ မႄႈသၢင်းသူၺ်ႇဢိင် ႁူမ်ႈလူၺ်ႈလုၵ်ႈယိင်း ႁူမ်ႈလူၺ်ႈလုၵ်ႈယိင်း ၵေႃႈပဵၼ်ၼၢင်းသၢမ်လုၵ်ႈ ၸိူဝ်းၼႆႉ မႃးၶႃႈ ႁူမ်ႈပႃးထႅင်ႈ ဢၼ်ပဵၼ် ၸၢႆးယၢင်းမိူင်း ဝၢၼ်ႈၼႃးၵူင်း လႄႈ တၵႃႇတင်းၼမ်သၢမ်ၽႂ် တင်းမူတ်းတင်းသဵင်ႈၼႆႉ ဢွၼ်ၵၼ်ႁဵတ်းပဵၼ်ပၢင်ပွႆး ပီၵွၼ်းၶမ်းၼႆႉ ယွၼ်ႉပိူဝ်ႈဝႃႈ ႁဵတ်းသၢင်ႈမႃး ဢၼ်ပဵၼ်ဝတ်ႉၵျွင်း ပရႁိတ မႆႈၵႅင်းမူၼ်းၼႆႉ လႆႈထူၼ်ႈထိုင်မႃး 50 ပီယဝ်ႉလႄႈ ၼႆႉ ၵေႃႈပေႃးပဵၼ်တီႈမၼ်ႈတီႈတွင်းၵႂႃႇၼၼ်ႉၼႆႉ ၶမ်ႈၼႆႉသမ်ႉ လႆႈတူၵ်းမႃး ပုၼ်ႈၽွၼ်းၸဝ်ႈႁဝ်းၼႆႉ တေလႆႈမႃးမဵတ်ႉတႃႇထမ်းတြႃးပၼ် တီႈၼိူဝ်ထမ်ႇမပရိသတ်ႈ တၵႃႇၶုၼ်ၼၢင်းယိင်းၸၢႆးၶိင်းဢၢႆႈႁဝ်းၶဝ် ၵူႈၵေႃႉၵူႈၵူၼ်း ဝႃႈၸိူင်ႉၼင်ႇၼႆလႄႈ ၼႆႉ သူဝ်ႇပႆႇႁေႃးတြႃး ပႆႇထွမ်ႇတြႃးၼႆႉ ၼႆႉ ၸဝ်ႈႁဝ်းယူႇတီႈၼႆႈသေ တေၶုၵ်းၸႂ်လႆႈ ၶႆႈၸႂ်ထိုင်ဝႆႈသႃ ဢၼ်ပဵၼ်ၵုင်ႇၵုၼ်းမုၼ်ငဝ်း တြႃးထမ်းၸဝ်ႈၼႆႉ ဢၼ်ၼႆႉၼႆႉၵေႃႈ ဢၼ်ၸဝ်ႈႁဝ်းတေလွတ်ႈၵႂႃႇ လင်ႇၵႃႇဢၼ်ၼႆႉၼႆႉၵေႃႈ ႁႂ်ႈလႆႈဢဝ်ၵုင်ႇဢဝ်မုၼ် သြႃႇၸဝ်ႈလူင်ႁဝ်း တူၼ်ၽူႈလူင် ၺႃႇၼသမ်ႇၽရ ဝတ်ႉပိတၵၢတ်ႈ ငဝ်ႈငုၼ်း မုၵ်ႉၸုမ်းလူင် သင်ႇၶၸိုင်ႈတႆး ဝဵင်းပၢင်လူင် ဢၼ်ၸဝ်ႈႁဝ်း ယၢမ်ႈမႃးၼင်ႈၵျွင်းတီႈၼႆႈလႄႈ ၼႆႉ ႁဵတ်းၵၢၼ် ပိုတ်ႇၽုၺ်ႇၵျွင်း ဢၼ်ပဵၼ်ပရႁိတတီႈၼႆႈ ၼႆႉၵေႃႈ ႁႂ်ႈလႆႈဢဝ်ၵုင်ႇဢဝ်မုၼ် သြႃႇၸဝ်ႈႁဝ်းသေၵမ်းၼႆၼေႃႈ။ ဢၼ်တၵႃႇႁဝ်းၶဝ် တင်းမူတ်းတင်းသဵင်ႈၼႆႉၵေႃႈ ႁႂ်ႈလႆႈၵုသူဝ်ႇၸွမ်းၸဝ်ႈႁဝ်းၼၼ်ႉ လႆႈဢွၼ်ၵၼ်ယုၵ်ႉမိုဝ်း တၢင်ႇၶီႈမွမ်ၸွမ်ႁူဝ်ၼႆႉ ႁဝ်းဢွၼ်ၵၼ်ပူႇၸေႃႇၵၼ်တေႃႇ ဝႆႈသႃၵမ်းၼိုင်ႈၼႆႉ။ သႃႇၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼယိၵေႃး ပသ်သတင်ႇ ဝေႇတိတပေႃး ဝိၺ်ႇၺူႇႁိ။ သႃႇၶႃႇတေႃး ၽၵဝတႃႇ ထမ်ႇမေႃး တြႃးၼႆႉသမ်ႉ ပဵၼ်ဢၼ်ဝုၼ်ႇသုင်ၽြႃး ႁေႃးမႃးဝႆႉလီငၢမ်းမႅၼ်ႈမႃး။ သၼ်ႇတိတ်ႉထိၵေႃး ဢလူဝ်ႇလူဝ်ႇ တူဝ်ၸဝ်ႈလႆႈႁူႉႁၼ်သႅင် ၸွမ်းၺၢၼ်ႇတၼ်ႇတႃႇ။ ဢၵႃႇလိၵေႃး သမ်ႉပၼ်ဢၵျူဝ်းၵပ်းတၢင်းၵမ်းလဵဝ် ၵိုဝ်းယူႇတွင်ႈတႃႇ ပမွင်ႁႃမိူဝ်ႈၶႃႈ။ ဢေႇႁိပသ်သိၵေႃး ထိုင်ဝႃႈမႃးလႄႈ တူၺ်းလႄႈ ယၵ်ႉလႄႈ ယဵၼ်လႄႈ လႆႈႁၼ်သႅင် ဝိသေႇသေႇၶႃႇသႂ်သၢၼ်။ ဢေႃးပၼယိၵေႃး သမ်ႉၵႆႉၼမ်းပႃး ဝၼ်းဢဝ်ထိုင်လီ မိူင်းၽီၼိပ်ႉပၢၼ်ႇ ၵမ်ၸႂ်ဢၼ်ႁွတ်ႈသူႇ ပဵၼ်တီႈဢၼ်သုၵ်ႉၵဝ်ႁဝ်းႁႃ လီဢဝ်သိမ်းပႃး ၼႂ်းတူဝ်ၼႂ်းၸႂ်ၽႂ်မၼ်း ၵူႈယႃႇႁၼ်ၵူၼ်းႁူႉ ပသ်သတင်ႇ ဝေႇတိတပေႃး ဝိၺ်ႇၺူႇႁိ ၽူႈၺၢၼ်ႇၸဝ်ႈၶဝ်ၸဝ်ႈၵူႈၵေႃႉ ၵႃႈတေလႆႈႁပ်ႉၵူၺ်ႈ ပႃးဝႆႉၼႂ်းႁၢင်ႈ လူဝ်ႇယူႇၵူၺ်းၵၼ် မၼ်းဢမ်ႇမိူၼ်ပိူၼ်ႈမႃးပၼ်။ ယၢမ်းလဵဝ် ႁဝ်းၶႃႈ ၽူႈထွမ်ႇတြႃး ၽူႈႁေႃးတြႃး တင်းမႃး ၶုၵ်းထူပ်းၵႂၢမ်းယမ် ဢူႇငဝ်းတြႃး ႁူႉပႃးၼင်ႇ တႃႁၼ်ႁူႉသႅင်ဢဝ်ယဝ်ႉ မုၼ်ၼူၺ်ႇမုၼ်ၼေႃႈ။ သႃႇထု သႃႇထု သႃႇထု။ ဢၼ်ပဵၼ်လင်ႇၵႃႇၽႃႇသႃႇၵႂၢမ်းတႆး ဢၼ်ၸဝ်ႈႁဝ်းလွတ်ႈၵႂႃႇၼႆႉ လႆႈပဵၼ် တူၼ်ၽူႈလူင် ၺႃႇၼသမ်ႇၽရ ဝတ်ႉပိတၵၢတ်ႈ ငဝ်ႈငုၼ်း မုၵ်ႉၸုမ်းလူင် သင်ႇၶၸိုင်ႈတႆး ဝဵင်းပၢင်လူင် တႅမ်ႈဝႆႉလႄႈ ဢၼ်ပဵၼ်ပၵ်းၽၢႆႇတွင်းမၼ်းၸဝ်ႈၼၼ်ႉ ၼႂ်းမိူဝ်ႈမၼ်းၸဝ်ႈပႆႇ ၽၵ်းမိူင်းၽႃႉ ယႃႇမိူင်းလုမ်ႈၼၼ်ႉ ၼႆႉ မၼ်းၸဝ်ႈပၼ်ဝႆႉတီႈၸဝ်ႈႁေ ၸဝ်ႈလႆႈထွၼ်ဢဝ်ၼၼ်ႉ ဢၼ်လႆႈၵႅပ်ႈဝႆႉ ပူင်ဢၢၼ်ႇဝႆႉၼႆႉ ဢၼ်ၼႆႉၵေႃႈ လႆႈဢဝ်ၵုင်ႇဢဝ်မုၼ် သြႃႇၸဝ်ႈႁဝ်း ၵွပ်ႈပိူဝ်ႈသင် ၼႆ မိူဝ်ႈပူၼ်ႉမႃး မိူဝ်ႈၸဝ်ႈႁဝ်း ဢႃႇယုပႆႇယႂ်ႇၼၼ်ႉ လႆႈယၢမ်ႈမႃးယူႇတီႈၼႆႈ 10 ပီပၢႆၼႆႉ ဢၼ်ၼႆႉၵေႃႈ ထမ်ႇမပရိသတ်ႈ တၵႃႇၶုၼ်ၼၢင်းယိင်းၸၢႆးႁဝ်းၶဝ် တဵမ်ၸီႈၵႆတီႈသၼ် တင်းမူတ်းတင်းသဵင်ႈ။ ဢၵျွင်းဝႃႈ ဢၼ်ပဵၼ်ၸဝ်ႈႁဝ်းမႃးမဵတ်ႉတႃႇႁေႃးတြႃးၵႂႃႇၶမ်ႈၼႆႉ ပေႃးၼႆၸိုင် ၼႆ ဢၼ်ပဵၼ်လင်ႇၵႃႇၽႃႇသႃႇၵႂၢမ်းတႆး ၵုင်ႇတြႃးႁူၵ်းပိူင်ၼႆႉ လႆႈပဵၼ်သြႃႇၸဝ်ႈလူင်ႁဝ်း ၺႃႇၼသမ်ႇၽရ ဢၼ်ယၢမ်ႈယူႇၵျွင်းဢၼ် ႁဝ်းၼင်ႈႁဵတ်းထွမ်ႇတြႃးမၼ်းယူႇတီႈၼိူဝ်ၼႆႉလႄႈ လႆႈတႅမ်ႈဝႆႉ။ ဢၵျွင်းဝႃႈ သြႃႇၸဝ်ႈလူင်ႁဝ်းမႃးယူႇသဝ်းတီႈၼႆႈလႄႈ ဢၵျွင်းဝႃႈ ႁဝ်းပိုတ်ႇဢွၵ်ႇပၼ် ဢၼ်ပဵၼ်ၽူႈမီးပိၺ်ႇၺႃႇလူင်ၸဝ်ႈၼိုင်ႈ ယူႇတီႈမႆႉၵႅင်းမူၼ်းႁဝ်း ၵျွင်းမႆႉၵႅင်းမူၼ်းႁဝ်းၼႆႉ ၼႆ ဢၼ်ၼႆႉ ဢွၼ်တၢင်းသုတ်းၼႆႉ ႁဝ်းလႆႈဢဝ်ၵုင်ႇဢဝ်မုၼ်မၼ်းတၢင်းၼႆႉ ၶမ်ႈၼႆႉ ၼႆႉ တႃႇတေမႃးမဵတ်ႉတႃႇႁေႃးတြႃးပၼ် တီႈၼိူဝ်ထမ်ႇမပရိသတ်ႈ တၵႃႇၶုၼ်ၼၢင်းယိင်းၸၢႆး ၶိင်းဢၢႆႈႁဝ်းၶဝ် ၵူႈၵေႃႉၵူႈၵူၼ်းၼၼ်ႉ ၼႆႉ ၸဝ်ႈႁဝ်းလိူၵ်ႈဝႆႉ ႁူဝ်ၶေႃႈတြႃးမၼ်း သႂ်ႇဝႆႉဝႃႈ ၵၢမ်ႇလီ ဢၼ်ပၼ်ႁႂ်ႈ ၺၢၼ်ႇပိၺ်ႇၺႃႇယႂ်ႇ ဝႃႈၼေႃႈ။ ပၼ်ၵၼ်ဝႃႈ ၸွမ်းၸဝ်ႈႁဝ်း ၵၢမ်ႇလီ ဢၼ်ပၼ်ႁႂ်ႈ ၺၢၼ်ႇပိၺ်ႇၺႃႇယႂ်ႇ၊ ၵၢမ်ႇလီ ဢၼ်ပၼ်ႁႂ်ႈ ၺၢၼ်ႇပိၺ်ႇၺႃႇယႂ်ႇ၊ ၵၢမ်ႇလီ ဝႃႈ လႆႈဝႃႈသိၼ်ၼိုင်ႈ ၼႆၵေႃႈ ထိုင်ဝႃႈ မၼ်းၸဝ်ႈႁေႃးတြႃးယဝ်ႉ ၼႆၵေႃႈၼႆႉ လူင်းမႃးထူပ်းတၵႃႇၼႆႉၼႃႇ။ ပေႃးဝႃႈ လူင်းမႃးထူပ်းတၵႃႇ ဝႃႈၼႆၸိုင်ၼႆႉ တၵႃႇၵေႃႈ သမ်ႉဝႃႈ ဝႃႈၼႆၸိုင်ၼႆႉ ဢလူဝ်း မိူဝ်ႈၼႆႉ ၸဝ်ႈသြႃႇႁဝ်း ႁေႃးတြႃးၶႅမ်ႉဝႃႈ ၶႅမ်ႉဢေႃႈ ၼႆဝႃႈၼႆ။ ၶႅမ်ႉၵေႃႈ တြႃးၶႅမ်ႉဢေႃႈ ၼႆၼႃႇ။ ၵေႃႈ ၸဝ်ႈသြႃႇသမ်ႉထၢမ်ၼၼ်ႉၼႃႇ ၸဝ်ႈသြႃႇႁဝ်းသမ်ႉထၢမ် တီႈယူႇလႃႇတၵႃႇၼၼ်ႉၼႃႇ ႁဝ်းႁႅင်း ၵူႈသိၼ် ၵူႈသိၼ်ၼႆႉ ႁဝ်းၸဝ်ႈၵေႃႈ ႁေႃးယူႇၼႆ ႁႅင်းတြႃးႁဝ်းၸဝ်ႈ ၶႅမ်ႉမႃး ႁႅင်းသိၼ်ၼႆႉ ႁဝ်းၶႅမ်ႉၼႃႇဝႃႈ ယွၼ်ႉပိူဝ်ႈသင် ႁဝ်းၶႅမ်ႉၼႆၼၼ်ႉၼႃႇၼေႃႈ။ ၸဝ်ႈသြႃႇၵေႃႈထၢမ် ၵေႃႈလႆႈတၵႃႇၶိုၼ်းတွပ်ႇဝႃႈ ဢိူဝ်ႈၼႆ ဢေႃႈ သိၼ်ၼႆႉ ဢၼ်ၸဝ်ႈသြႃႇႁေႃးတြႃးၼႆႉ ယွၼ်ႉပိူဝ်ႈမၼ်းပွတ်းၶႃႈလူး ၶႅမ်ႉၶႃႈဢေႃႈ ၼႆၼႃႇ။ တြႃးပွတ်းၼႆႉ ၶႅမ်ႉၶႃႈ တၵႃႇႁဝ်းဝႃႈၼေႃႈ။ ၵမ်းၼၼ်ႉၼႆႉၵေႃႈ ႁဝ်းလူဝ်ႇႁေႃးတြႃးၶႅမ်ႉဝႆႉယဝ်ႉၼေႃႈ။ ဢၼ်ၼႂ်းပၢင်ႇတီႈၸႂ်ၼၼ်ႉ ပိူၼ်ႈၵေႃႈမွင်းယူႇလူး ၸႃႉ ၼႃႇ သဵင်ႁႆႈသဵင်တိုင်ႈ ၶိူင်ႈႁႆႈၶိူင်ႈတိုင်ႈ ပိူၼ်ႈၵေႃႈ မိူဝ်ႈ သမ်ႇလပ်းသိင်ႇၼၼ်ႉၼႆႉၵေႃႈ ႁႆႈၵမ်းမႃးလူးၼေႃႈ။ ဢၼ်ၼၼ်ႉၼႆႉၵေႃႈ ပိူၼ်ႈမွင်းႁဝ်းယူႇယဝ်ႉၼႆၵေႃႈ ပိူၼ်ႈႁဝ်းၵေႃႈ တြႃးၶႅမ်ႉၶႅမ်ႉယဝ်ႉၵေႃႈ ၵမ်းၼႆႉၼေႃႈ။ ႁႃႉ ၼႆႉ ႁဝ်းၸႂ်ႈလႄႈ တြႃးၶႅမ်ႉၼႆႉ တြႃးပွတ်းၼေႃႈ မိူဝ်ႈၵႆႈဝႃႈၼေႃႈ ၼႆႉ တေမီးၵေႃႈယဝ်ႉၼႆ ဢၼ် ထမ်ႇမပရိသတ်ႈ တၵႃႇၶုၼ်ၼၢင်းယိင်း ၸၢႆးၶိင်းၼၢႆးႁဝ်းၶဝ် သူၵေႃႈ ႁဝ်းႁႃးတင်းမူတ်းတင်းသဵင်ႈၼႆႉ ဢဝ်သြႃႇၸဝ်ႈလူင်ႁဝ်း ၵုင်ႇမႃႇသႃႇရ ဝတ်ႉမႆႉၵႅင်းမူၼ်း ထုင်ႉဝၢၼ်ႈႁၢတ်ႇ ဝဵင်းလမ်းၶိူဝ်းၼႆႉ ဢွၼ်ႁူဝ်ၼမ်းၼႃႇယဝ်ႉလႄႈ ၼႆ ႁူမ်ႈလႆႈတၵႃႇသတ်ႉထႃးႁဝ်းၶဝ် ၵူႈၵေႃႉ ၵူႈၵူၼ်း ၵူႈဝၢၼ်ႈ ၵူႈၼၢၼ်း ၵူႈဢိူင်ႇ ၵူႈယွင်ႈ လႆႈဢၼ်ဢွၼ်ႁူဝ်ၼမ်းၼႃႇ မၼ်းလႆႈပဵၼ် တၵႃႇႁဝ်းၶဝ် ထုင်ႉဝၢၼ်ႈႁၢတ်ႇ ဝဵင်းလမ်းၶိူဝ်းၼႆႉ တင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူဝ်ႈၼႆႉ ၸဝ်ႈႁဝ်းမႃးၸွမ်းတၢင်း မႃးၸွမ်းတၢင်းလႄႈ ဝၼ်းၼႆႉ ၸင်ႇၶုၵ်းၸႂ်လႆႈ လႆႈၸႂ်ထိုင် ၵႂၢမ်းဢၼ်ၼိုင်ႈဝႃႈၼေႃႈ။ ၼႆႉၵေႃႈ ၵွပ်ႈပိူဝ်ႈသင်ၵႂၢမ်းၵမ်ႉ ဢၼ်တေလႆႈပျေႃႇလႆႈမူၼ်ႈၼႆၵေႃႈ ႁဝ်းၵေႃႈ ႁဝ်းပျေႃႇႁဝ်းမူၼ်ႈလူၺ်ႈၵမ်ႉၼၼ်ႉၼေႃႈ ၸႃႉ။ တီႈဢၼ်ၼပ်ႉတႄႇငဝ်ႈထိုင် ၶဝ်ႁဝ်းဝႃႈႁိုင်ယိုၼ်း ၵွၼ်းႁၢပ်ႇပီႈၼွင်ႉ မႆႉၵႅင်းမူၼ်း ထုင်ႉဝၢၼ်ႈႁၢတ်ႇ လမ်းၶိူဝ်းၶဝ် ၶဝ်ၵိုၵ်းပိုၼ်း ငိုၼ်းလႄႈၶမ်းၼႆႉ ပဵၼ်ဝႆႉ ၸွႆႈထႅမ်ၽိင်ႈထုင်း ၽႃႇသႃႇသႃႇသၼႃႇ သူၸဝ်ႈႁဝ်းၶိုၼ်း တိုၼ်းဝႃႈ မႂ်ႇၵႂႃႇ မႂ်ႇၵႂႃႇသုင် ၶိုၼ်းမိူဝ်းႁွတ်ႈၸိၵ်းၸွမ်ပုၼ်ႉၼႆႉ ၼႆၼေႃႈ။ ၼႃႇ ပီႈဢၼ်ၼပ်ႉတႄႇငဝ်ႈ ဝႃႈႁဝ်းဝႃႈႁိုင်ယိုၼ်း ၼႆ တၵႃႇႁဝ်းၶဝ် ထမ်ႇမပရိသတ်ႈ တၵႃႇၶုၼ်ၼၢင်းယိင်း ၸၢႆးၶိင်းၼၢႆးႁဝ်းၶဝ် ထုင်ႉဝၢၼ်ႈႁၢတ်ႇ ဢွၼ်ၵၼ်မႃးဝူၼ်ႉတူၺ်းလူး 50 ပီ ဢၼ်ဝႃႈၼႆႉ ၵွင်ႇမၼ်းဢေႇ ဢေႇၼေႃႈ ဢမ်ႇဢေႇယဝ်ႉ။ မၢင်ၵေႃႉၵေႃႈ ဢမ်ႇတၼ်းၶိုတ်းယဝ်ႉၸႃႉ၊ မၢင်ၵေႃႉၵေႃႈ မိူဝ်းပႅတ်ႈယဝ်ႉၸႃႉ။ ၼႆႉ ၵွပ်ႈပိူဝ်ႈၼၼ်ၼႆႉ 50 ပီ ဢၼ်ဝႃႈၼႆႉ မၼ်းၵေႃႈငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈ ပီဢၼ်ၼပ်ႉတႄႇငဝ်ႈထိုင် ၶဝ်ႁဝ်းဝႃႈႁိုင်ယိုၼ်းၼႆႉ ၵမ်းၼႆႉႁၼ် ၵွၼ်းႁၢပ်ႇမူႇၸုမ်း ပီႈၼွင်ႉမႆႉၵႅင်းမူၼ်း ထုင်ႉဝၢၼ်ႈႁၢတ်ႇ လမ်းၶိူဝ်းၶဝ် ၶဝ်ၵိုၵ်းပိုၼ်းၼႆႉ ၼႆၼႆႉ ဢၼ် ပၢင်ပွႆး ပီၵွၼ်းၶမ်ႈႁဝ်းၼႆႉ မၼ်းၵိုၵ်းပိုၼ်း ၵိုၵ်းဝၢၼ်ႈၵိုၵ်းမိူင်းၵႂႃႇယဝ်ႉ တေဢဝ်ၵႂႃႇတီႈၵပ်းလၢႆးလႄႈသင် မိူၼ်ၸိူင်ႉၼင်ႇ ပၢင်ပွႆးႁဝ်းၼႆႉလႄႈသင် ၼႆ ပီႈၼွင်ႉတီႈသၢမ်တီႈၵႆ ၼႂ်းမိူင်းတႆးတင်းမူတ်းတင်းသဵင်ႈ တေဢဝ်ပွတ်းဢွၵ်ႇ ပွတ်းဢွၵ်ႇပွတ်းၸၢၼ်း လႆႈမႃးၵွၼ်ႇမႃးၽႅဝ်ၵၼ်လႄႈ လႆႈမႃးယွင်ႈယေႃးႁၢင်ႈဢေႃႈ ပီႈၼွင်ႉထုင်ႉဝၢၼ်ႈႁၢတ်ႇ လမ်းၶိူဝ်းၶဝ်ၼႆႉ ၽွမ်ႉၵၼ်တႄႉဢိူဝ်ႈ ၶတ်းၸႂ်တႄႉဢိူဝ်ႈ ၼႆ ပၢင်ပွႆးပီၵွၼ်းၶမ်ႈလူင် ၶိုၼ်းၶိုၼ်းၶိုၼ်းလူင်ၼႆႉ ၼႆ ၶဝ်ႁဵတ်းယဝ်ႉတူဝ်ႈၵႂႃႇ ၼႆ ၼႆ ၶိုၼ်းၼၼ်ႉၼႆႉ မၼ်းႁၢႆၵႂႃႇတင်းလၢႆယဝ်ႉ မၼ်းၶိုၼ်း သူၵဝ်ႁဝ်းႁႃး သြႃႇလႄႈတၵႃႇ ထုင်ႉဝၢၼ်ႈႁၢတ်ႇ လမ်းၶိူဝ်း တင်းမူတ်းတင်းသဵင်ႈယဝ်ႉ ၼႆ ၸွင်ႇၸႂ်ႈဢမ်ႇၸႂ်ႈ ၼေႃႈ။ ၵမ်းၼႆႉသမ်ႉ ငိုၼ်းလႄႈၶမ်းၼႆႉ ပဵၼ်ဝႆႉ ဢၼ်ၸွႆႈထႅမ်ၽိင်ႈထုင်း ၽႃႇသႃႇသႃႇသၼႃႇ သူၸဝ်ႈႁဝ်းၶိုၼ်းၼႆႉ မိူၼ်ၸိူင်ႉၼင်ႇ ငိုၼ်းဢၼ်တၵႃႇႁဝ်းၶဝ် မၢင်ၵေႃႉၵေႃႈၼႆႉၵေႃႈ တေပႃးၶမ်းယူႇယဝ်ႉ ၸွတ်ႇထၢင်ႇလႄႈၼေႃႈ ၶႂ်ႈယူႇၶႂ်ႈတၢၼ်းၼႃႇ သြႃႇၸဝ်ႈႁဝ်း ဢွၵ်ႇမႃးသႃႇရ ဝၼ်းႁူဝ်ၼမ်ႉၼႆႉလႄႈ ႁဵတ်းပဵၼ်ပၢင်ပွႆး ပီၵွၼ်းၶမ်ႈလူင်လႃႇ ၼႆ ငိုၼ်းႁဝ်းၵေႃႈ ဢမ်ႇတဵမ်ထူၼ်ႈ ဝႃႈၼႆၸိုင် ၼႆ ႁဝ်းလူဝ်ႇၵႂႃႇၶၢႆပႃး ၶမ်းႁဝ်းၵေႃႈ ၼႆၵေႃႈ ၵွပ်ႈပိူဝ်ႈၼၼ်လႄႈ ငိုၼ်းလႄႈၶမ်း ဢၼ်ႁဝ်းမႃး ယဝ်ႉၼႆ။ ၵွပ်ႈပိူဝ်ႈၼၼ်လႄႈ တေဢဝ်ၼႆႉၵႂႃႇၼႃႈၵေႃႈၼႆၸိုင်ၼႆ မၼ်းတေၶိုၼ်ႈယႂ်ႇမႂ်ႇသုင်မႃးၶိုၼ်း ထႅင်ႈၵူႈမိူဝ်ႈၵူႈဝၼ်း ၵူႈလိူၼ်ၵူႈပီယဝ်ႉလႄႈၼႆ မၼ်းတေတေႃႇထိုင်ၵႂႃႇ ပီၵွၼ်းသႅင်ၵႂႃႇ ပီတဵမ်သၢၵ်ႈၵႂႃႇ ၸိူဝ်းၼၼ်ႉယဝ်ႉၼႆ။ ၵွပ်ႈၼႆ ၼႆဝႃႈ ၵႃႈတၵႃႇႁဝ်းၶဝ် ထမ်ႇမပရိသတ်ႈ တၵႃႇၶုၼ်ၼၢင်း ယိင်းၸၢႆးယိင်းၼၢႆးႁဝ်းၶဝ် ႁူမ်ႁူမ်ၸူမ်းၸူမ်းသိူဝ်းသိူဝ်းသေၵမ်းၼႆ ၸူဝ်ႈႁဝ်း ပႆႇႁေႃးတြႃး ဢၼ်ဝႃႈ ၵၢမ်ႇလီ ႁဵတ်းႁႂ်ႈၺၢၼ်ႇပိင်ႇၺႃႇယႂ်ႇ ဢၼ်ဝႃႈၼၼ်ႉၼႆ တေလၢတ်ႈၼႄလွင်ႈ ပီၵွၼ်းထမ်းၶဝ် ပီၵွၼ်းငိုၼ်းၶဝ် ပီၵွၼ်းသႅင်ၶဝ် ၵႂႃႇပီတဵမ်ၶဝ် ၸိူဝ်းၼႆႉၵမ်းၼိုင်ႈ။ လွင်ႈဢၼ်သူၶဝ်ႁဝ်းၶႃႈ ႁဵတ်းပဵၼ်ပီၵွၼ်းငိုၼ်း ဢၼ်ဝႃႈၼႆႉ ပေႃးထိုင်မႃး 25 ပီတဵမ်ၼႆၵေႃႈ ဢွၼ်ၵၼ်ႁဵတ်းပီၵွၼ်းငိုၼ်း။ ပေႃးထိုင်မႃး 50 ပီတဵမ်ၼႆၵေႃႈ ဢွၼ်ၵၼ်ႁဵတ်းပဵၼ်ပၢင်ပွႆးပီၵွၼ်းၶမ်း။ ပေႃးဝႃႈလႆႈမႃးထႅင်ႈ 75 ပီ ပေႃးၼႆၸိုင် ၼႆႁႂ်ႈႁဵတ်းပဵၼ်ပၢင်ပွႆးပီၵွၼ်းသႅင်။ ၵမ်းၼႆႉ ပေႃးဝႃႈထူၼ်ႈထိုင်မႃး 100 ပီယဝ်ႉ ပေႃးၼႆၸိုင် ၼႆဢွၼ်ၵၼ်ႁဵတ်း ဢၼ်ႁွင်ႉဝႃႈ 100 ပီတဵမ် သွင်ႁဵတ်း ႁဵတ်းလႆႈၼႆၼေႃႈ။ ဢၼ်ၼႆႉ မၼ်းတေလီလႃႇမႃး ပေႃးၼႆၸိုင် ၼႆတေလီၽဵင်ႇထုင်းမိူင်းဝၼ်းတူၵ်းၶဝ်မႃး တေလီဢၼ်ပဵၼ်ႁွင်ႉဝႃႈ ၸၢဝ်းၶိူဝ်းၵျူးဢၼ်ၼၼ်ႉ ၸၢဝ်းၶိူဝ်းၵျူးၶဝ်ၼႆႉ ၼႆႁူႉဝႃႈ ၶဝ်ပဵၼ်ၵူၼ်းၽၢၼ် ၵူၼ်းၵွတ်ႇ ၵူၼ်းဢမ်ႇပေႃးတဵမ်ထူၼ်ႈ ၵူၼ်းဢမ်ႇမီးသင် ႁဵတ်းၼၼ်ယဝ်ႉၵေႃႈၼႆ ပေႃးဝႃႈၶဝ်ဢမ်ႇတဵမ်ထူၼ်ႈ ပေႃးၼႆၸိုင် ၶဝ်သမ်ႉလႆႈၵႂႃႇပဵၼ်ၵူၼ်းႁဵတ်းၵၢၼ်ပိူၼ်ႈ။ ပေႃးဢဝ်ၵႂၢမ်းဢၼ်ၼၼ်ႉ ပေႃးထၢင်ႇလီဝႃႈ ၶဝ်လႆႈၵႂႃႇႁဵတ်းၵူၼ်းၶႃႈၸႂ်ႉပိူၼ်ႈ။ ပေႃးဝႃႈၶဝ်လႆႈၵႂႃႇႁဵတ်းၶႃႈၸႂ်ႉပိူၼ်ႈ ပေႃးၼႆၸိုင် လႆႈၵူႈၵိၼ်ဢိမ်ႇၵိၼ်တီႈ ၵူၼ်းဢၼ်ၵူၼ်းမီးၶဝ် ဢၼ်ပဵၼ်သထေးၶဝ်ၸိူဝ်းၼၼ်ႉ ၵူႈၵိၼ်ဢိမ်ႇၵိၼ် မၢင်ပွၵ်ႈၵေႃႈတႅၼ်းလႆႈ မၢင်ပွၵ်ႈၵေႃႈဢမ်ႇတႅၼ်းလႆႈ။ ၵမ်းၼႆႉ ပေႃးၶဝ်ဢမ်ႇတႅၼ်းလႆႈႁဵတ်းၼၼ်ယဝ်ႉ ပေႃးၼႆၸိုင်ၼႆ ပေႃးၶဝ်ၵႂႃႇႁဵတ်းၶႃႈၸႂ်ႉၵူၼ်းမၢၵ်ႈၵူၼ်းမီးၶဝ် တဵမ် 25 ပီတဵမ်ယဝ်ႉ ပေႃးၼႆၸိုင် ၼႃႈၵၢၼ်ဢၼ်ၶဝ်လူဝ်ႇႁဵတ်း တင်းမူတ်းတင်းသဵင်ႈလႄႈသင်၊ ငိုၼ်းဢၼ်ၶဝ်ထုၵ်ႇဝႆႉၸိူဝ်းၼၼ်ႉ တင်းမူတ်းတင်းသဵင်ႈလႄႈသင်ၼႆ ဢၼ်ပဵၼ်ၸဝ်ႈငိုၼ်းၶဝ် ဢၼ်ပဵၼ်ပုၵ်ႉၵူဝ်ႇ ပၢႆးမၢၵ်ႈမီးၶဝ် တႃႇတဵမ်ထူၼ်ႈၼၼ်ႉ ပေႃးၼႆၸိုင် ၶဝ်ၽၢင်ၵူတ်းၵူတ်းၵႂႃႇမူတ်းမူတ်း၊ ၼီႈဢၼ်သူထုၵ်ႇဝႆႉႁဝ်းၸိူဝ်းၼၼ်ႉၼႆၵေႃႈ ႁဝ်းဢမ်ႇဢဝ်ယဝ်ႉ။ ၵၢၼ်ဢၼ်သူထုၵ်ႇလႆႈႁဵတ်းပၼ်ႁဝ်းၼၼ်ႉၼႆၵေႃႈ ဢမ်ႇႁဵတ်းၵေႃႈလႆႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈ ပေႃးဝႃႈတဵမ် 25 ပီ ပေႃးၼႆၸိုင် ၶဝ်ဢွၼ်ၵၼ်ယွၵ်ႇ ဢွၼ်ၵၼ်မူၼ်ႈ ဢွၼ်ၵၼ်ႁဵတ်းပဵၼ်တီႈမၢႆၵွင်းၶဝ်လႄႈ သင်ဝႃႈ ပဵၼ်မႃးပီၵွၼ်းငိုၼ်းၼႆ လုၵ်ႉဢဝ်ၽဵင်ႇထုင်းဢၼ်ၼၼ်ႉမႃးယူႇလႄႈ သင်ဝႃႈ သိုပ်ႇၵၢင်လၢင်းၵၢၼ်မႃး ပေႃးၼႆၸိုင် ၼႆ ပီၼိုင်ႈယဝ်ႉပီၼိုင်ႈ ၼႆ သင်ဝႃႈ ဢွၼ်ၵၼ်ႁဵတ်း မိူၼ်ၸိူင်ႉၼင်ႇ မိူဝ်ႈ 1345 ၼၼ်ႉၼႆၵေႃႈ ႁဵတ်းပဵၼ်ပၢင်ပွႆးၶိုၼ်းလူင် ပီၵွၼ်းငိုၼ်း ဢၼ်ၵပ်းၵၢႆႇလူၺ်ႈ ပရိယတ်ႉတိသထမ်ႇမပႃႇလ ၵႅၼ်ႇၸဝ်ႈၸိုင်ႈတႆး ဝဵင်းပၢင်လူင် ဢၼ်ပူၼ်ႉမႃးလၢႆလၢႆပီၼၼ်ႉၼႆၵေႃႈ တီႈဝဵင်းလမ်းၶိူဝ်းၼႆၵေႃႈ ႁဵတ်းပီၵွၼ်းငိုၼ်းၼႆ ၸႃႉၵႂႃႇၸိူဝ်းၼၼ်ႉၼႆၵေႃႈ ဢွၼ်ၵၼ်သိုပ်ႇၵၢင်လၢင်းၵၢၼ်ၼႆ လႆႈႁဵတ်းမႃး။ ဢၼ်ၼၼ်ႉၵေႃႈ ဢဝ်ငဝ်ႈၼႃႇမၼ်းတႄႉတႄႉ ပေႃးၼႆၸိုင်ၼႆ မၼ်းလုၵ်ႉဢဝ်တီႈၸၢဝ်းၶိူဝ်းၵျူး ၸၢဝ်းၶိူဝ်း ဢၼ်ပဵၼ်ၽဵင်ႇထုင်းမိူင်းဝၼ်းတူၵ်းၵႂႃႇလႄႈ သိုပ်ႇၵၢင်လၢင်းၵၢၼ်မႃးလႄႈ ႁဝ်းဢွၼ်ၵၼ်မႃးယိူင်ႈၼႆ မႃးႁဵတ်း။ ၵူၺ်းၵႃႈ ပီၵွၼ်းငိုၼ်းဢၼ်ၼႆႉ ပီၵွၼ်းၶမ်းဢၼ်ၼႆႉ ပီၵွၼ်းသႅင်ဢၼ်ၼႆႉ 100 ပီတဵမ်ဢၼ်ၼႆႉ ပေႃးၼႆၸိုင်ၼႆ မၼ်းသမ်ႉမၵ်းမၼ်ႈပၼ်ႁၢင်ႈႁဝ်း ပေႃးၼႆၸိုင်ၼႆ ပၼ်ၵၼ်ဝႃႈၸွမ်းၸဝ်ႈႁဝ်း မၵ်းမၼ်ႈၼမ်ႉၵတ်ႉၵၼ် ယွင်ႈယေႃးပၼ်ၵုင်ႇဝႃႇ ၶတ်းၸႂ်ၼႃႇႁွတ်ႈမႃး မီးႁႅင်းပႃးၶၢဝ်းၼႃႈ ၶဝ်ႈလီသႃႇၵိုၵ်းပိုၼ်း ၸိူဝ်းၼႆႉ ပဵၼ်လွင်ႈ လႆႈႁဵတ်း ပီၵွၼ်းငိုၼ်း ပီၵွၼ်းၶမ်း ၸႃႉၵႂႃႇယဝ်ႉ။ ၼႆႉ မၢႆၼိုင်ႈၼႆႉ မၼ်းမၵ်းမၼ်ႈပၼ်ၼမ်ႉၵတ်ႉၵၼ် ဝႃႈၼႆ။ မၢႆၼိုင်ႈ မၼ်းမၵ်းမၼ်ႈၸိူင်ႉႁိုဝ် ဝႃႈၼႆၸိုင် လႆႈတေဢဝ်မိူဝ်ႈသြႃႇၸဝ်ႈႁဝ်းၶဝ် ပၢၼ်သိုပ်ႇပၢၼ်ၼႆႉ မႃးယူႇၼင်ႈထၢင်သဝ်း တီႈဝတ်ႉမႆႉၵႅမ်မူၼ်း ၵုင်းဝၢၼ်ႈႁၢတ်ႇလၢင်းၶိူဝ်းၼႆႉလႄႈ ႁပ်ႉဢဝ်လုၵ်ႈဢွၼ်ႇ လုၵ်ႈဢွၼ်ႇၼႆႉၵေႃႈ မၼ်းတေမီးသီႇမဵဝ်းၼႆ မိူဝ်ႈၵႆႈ ၸဝ်ႈသြႃႇၽူႇမႃႇသႃႇရႁဝ်း လၢတ်ႈၼႄၸဝ်ႈႁဝ်း လုၵ်ႈဢွၼ်ႇၽၢၼ်ပေႃႈ မၢႆၼိုင်ႈၼႆႉ ပဵၼ်လုၵ်ႈဢွၼ်ႇၽၢၼ်ပေႃႈ လုၵ်ႈဢွၼ်ႇႁႅင်းၵေႃႈ လုၵ်ႈဢွၼ်ႇၽၢၼ်ပေႃႈ။ မၢႆသွင် လုၵ်ႈဢွၼ်ႇၽၢၼ်မႄႈ ၼေႃႈ လုၵ်ႈဢွၼ်ႇဢမ်ႇမီးမႄႈ။ မၢႆၼိုင်ႈၼႆႉ လုၵ်ႈဢွၼ်ႇဢမ်ႇမီးပေႃႈ။ ၵမ်းၼႆႉ မၢႆသၢမ် သွၼ်ႁဵတ်းပၼ် ၵၢၼ်ႁဵတ်းတီႈဝတ်ႉပရႁိတ မႆႉပႅင်းမူၼ်းၼႆႉ တေမီးသီႇဢၼ်။ ဢၼ်ပဵၼ်ဝႃႈ ၸွမ်းၸဝ်ႈႁဝ်း လုၵ်ႈဢွၼ်ႇၽၢၼ်ပေႃႈ၊ လုၵ်ႈဢွၼ်ႇၽၢၼ်မႄႈ၊ လုၵ်ႈဢွၼ်ႇၽၢၼ်ပေႃႈမႄႈ၊ လုၵ်ႈဢွၼ်ႇဢမ်ႇတဵမ်ထူၼ်ႈ၊ လုၵ်ႈဢွၼ်ႇ ဢၼ်ပေႃႈမႄႈ ဢမ်ႇတဵမ်ထူၼ်ႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ဢၼ်သွၼ်ႁဵတ်းပၼ်ယူႇတီႈ ဝတ်ႉမႆႉပႅင်း ဝတ်ႉႁွင်ႈၵူၼ်းၼႆႉ တေမီးလုၵ်ႈဢွၼ်ႇသီႇထၢၼ်ႈၼႆႉ တၵႃႇႁဝ်းၵေႃႈ မႃးဢွၼ်ၵၼ်ဝူၼ်ႉတူၺ်းလူး။ ဢၼ်ဝႃႈမၼ်းမၵ်းမၼ်ႈပၼ် ၼမ်ႉၸၢတ်ႈၵၢၼ် ဢၼ်ဝႃႈၼႆႉ ယူႇတီႈလုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈ လုၵ်ႈဢွၼ်ႇၽၢၼ်ပေႃႈမႄႈ လုၵ်ႈဢွၼ်ႇဢမ်ႇတဵမ်ထူၼ်ႈၼႆလႄႈ သွၼ်ပၼ်ႁဵတ်းပၼ်ၼႆႉ ပေႃးၼႆၸိုင်ၼႆႉ မီးလမ်းၵတ်ႉၶႅၼ်ႇမႃး။ မိူၼ်ၸိူင်ႉၼင်ႇဝႃႈ ၵေႃႉၵေႃႉၼႆႉၵေႃႈ တေလႆႈသုမ်းၶူး BA MA တေၵႂႃႇႁဵတ်းၵၢၼ်ယူႇတၢင်းဢသူဝ်းယႃးၵေႃႈမီး။ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ဢၼ်ယူႇတီႈဝတ်ႉၼႆႉလႄႈ ၵေႃႈပဵၼ် တူၼ်ၶူးလူင် သြႃႇၸဝ်ႈလူင်ၶဝ် လၢႆဝၢၼ်ႈလၢႆဝဵင်းၵေႃႈမီး။ မၢင်ၸိူဝ်းၸိူဝ်းၼႆႉၵေႃႈ တေၵႂႃႇထႅဝ်ထိုင်ၼွၵ်ႈမိူင်းၵေႃႈတေမီး။ ၵွပ်ႈပိူဝ်ႈၼၼ် ဢၼ်ၼႆႉ ၼႂ်းၶၢဝ်းတၢင်း 25 ပီၼႆႉ မၼ်းမၵ်းမၼ်ႈၵၼ်ဝႃႈၼႆ တီႈဝတ်ႉပရႁိတ မႆႉပႅင်းမူၼ်းႁဝ်းၼႆႉ မၼ်းၵတ်ႉၶႅၼ်ႇတႄႉယဝ်ႉ ထူၼ်ႈထိုင်မႃး 25 ပီယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ မၼ်းမၵ်းမၼ်ႈၵၼ်ဢၼ်ၼႆႉ ပၢင်ပွႆးႁဝ်းၼႆႉ။ ၵမ်းၼႆႉ ၶေႃႈထူၼ်ႈသွင်ၼႆႉ ယုၵ်ႉယွင်ႈပၼ်ၵုင်ႇဝႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈၶဝ်ယူႇတီႈပၢင်လူင်ၼႆႉ ၵႂႃႇၼေႃႈ သြႃႇတၵႃႇ တင်းမူတ်းတင်းသဵင်ႈ မိူၼ်ၸိူင်ႉၼင်ႇ သြႃႇတၵႃႇ ဢၼ်ပူၼ်ႉဢၼ်မႃးမိူဝ်းၵႂႃႇ မိူဝ်ႈဝႃးဝၼ်းသိုၼ်းၼႆႉ မိူၼ်ၸိူင်ႉၼင်ႇ ၶဝ်ဝႃႈ လႃႈသဵဝ်ႈၶဝ် ပျေႇသီးၶဝ် လၢႆးၶႃႈၶဝ် ၸႃႉၵႂႃႇၼႂ်းမိူင်းတႆးႁဝ်း ၵူႈတီႈတီႈ မိူၼ်ၸိူင်ႉၼင်ႇ ဢၼ်မႃးမဵတ်ႉတႃႇႁေႃးတြႃးၵႂႃႇၶမ်ႈသိုၼ်းၼၼ်ႉ မိူၼ်ၸိူင်ႉၼင်ႇ ၸဝ်ႈသြႃႇႁဝ်း ၸဝ်ႈၶူးႁဝ်း ၺႃႇၼသီႇရိၼႆႉ ယူႇဢၼ်တၢင်းတႃႈၶီႈလဵၵ်းၼၼ်ႉ ၶဝ်ၸဝ်ႈဢမ်ႇၸႂ်ႈတၵႃႇလူးၸိူဝ်းၼႆႉလူး ၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်သြႃႇၸဝ်ႈသင်ႇၶႃႇၸဝ်ႈၶဝ် ၵူႈဝၢၼ်ႈၵူႈဝဵင်း တေဢဝ်ပွတ်းဢွၵ်ႇပွတ်းဢွၵ်ႇ တင်းမူတ်းတင်းသဵင်ႈၼႆႉ ဢၼ်မႃးၶဝ်ႈႁူမ်ႈပၢင်ပွႆး မီးဝၼ်းၶမ်ႈလႄႈ တင်းမူတ်းတင်းသဵင်ႈၼႆႉ မႃးယုၵ်ႉယွင်ႈပၼ် ဢေႃႈ လီဢဝ်ၵုင်ႇဢဝ်မုၼ်တႄႉယဝ်ႉ။ ပီႈၼွင်ႉႁဝ်းၶဝ် ဢၼ်ပဵၼ်သြႃႇၸဝ်ႈႁဝ်းၶဝ် မႃးသၼ်ႇၵၼ် ႁူဝ်ၼၢင်းၼၢႆးလႄႈ ပီႈၼွင်ႉႁဝ်းၶဝ် ထုင်ႉဝၢၼ်ႈႁၢတ်ႇၼမ်ႉၶိူဝ်းၼႆႉ မိူဝ်ႈပူၼ်ႉမႃးလၢႆလၢႆပီၼႆႉ ဝႃႈႁဵတ်းပီၵွၼ်းငိုၼ်းဝႃႈ ဢေႃႈ ၵမ်းႁဵတ်းယၢင်ႇပီၵွၼ်းငိုၼ်းယဝ်ႉဝႃႈ ဢေႃႈ ပီၼႆႉသမ်ႉႁဵတ်းယၢင်ႇပီၵွၼ်းၶမ်းယဝ်ႉဝႃႈ ဢေႃႈ ၼႂ်းပရႁိတႁဝ်း ဝတ်ႉမႆႉၵႅင်းမူၼ်းႁဝ်းၼႆႉၵေႃႈ သမ်ႉပေႃးလႆႈမႃး 50 ပီတဵမ်ယဝ်ႉၼႆ မႃးယုၵ်ႉယွင်ႈပၼ်တၵႃႇႁဝ်းၶဝ်ၸိူင်ႉၼႆ ၼႆႉပဵၼ်ၶေႃႈထူၼ်ႈသွင်။ ၵမ်းၼႆႉ ၶေႃႈထူၼ်ႈသၢမ်မႃး ပေႃးၼႆၸိုင် ၶတ်းၸႂ်ၼႃႇႁွတ်ႈမႃး တႃႇတေလႆႈမႃး 50 ပီၼႆႉ ယူႇလၢႆလၢႆလႄႈ ပဵၼ်မႃးဢမ်ႇၸႂ်ႈ။ ဢၼ်ပဵၼ်သြႃႇၸဝ်ႈႁဝ်းၶဝ် ဢၼ်မႃးၼင်ႈဝတ်ႉၼင်ႈၵျွင်း တီႈဝတ်ႉပရႁိတၼႆႉလႄႈသင် ဢၼ်ပဵၼ်တၵႃႇႁဝ်းၶဝ် မူႇၸုမ်း ဢေႃးဝၵ မူႇၸုမ်း ဢၼ်ပဵၼ်ၶူးသွၼ်ၶဝ်ၸဝ်ႈ မေႃသွၼ်ၶဝ်ၸဝ်ႈ တေဢဝ်ၵူၼ်းႁိူၼ်း ၵူႈၵေႃႉၵူႈၵူၼ်း လုၵ်ႈႁဵၼ်းတင်းမူတ်းတင်းသဵင်ႈလႄႈသင် ၶူးသွၼ်လႄႈသင် မေႃသွၼ်ၶဝ်လႄႈသင် ဢၼ်ပဵၼ်တၵႃႇႁဝ်းၶဝ် ၵူႈဝၢၼ်ႈၵူႈမိူင်း ၵူႈပိူင်ၵူႈယွင်း တင်းမူတ်းတင်းသဵင်ႈ ဢၼ်လႆႈမႃးၸွႆႈထႅမ် တီႈဝတ်ႉမႆႉၵႅင်းမူၼ်း တင်းမူတ်းတင်းသဵင်ႈလႄႈသင် ၵွပ်ႈပိူဝ်ႈၶတ်းၸႂ်ၼႃႇႁႄလႄႈသင် ဝႆႉႁွတ်ႈမႃးထိုင် 50 ပီၼႆႉယဝ်ႉ။ ပေႃးဝႃႈယူႇလၢႆလၢႆၼွၼ်းဝၼ်းၼႆႉ လုၵ်ႉမႃးယူႇလၢႆႁႄၼွၼ်းဝၼ်းၼႆႉ ၵေႃႈလႆႈၸိုင်ၼႆႉ မိူၼ်ၸိူင်ႉၼင်ႇ တႃႇတေသိုပ်ႇယၢဝ်းၶၢဝ်းႁိုင် ႁွတ်ႈထိုင်မႃး 50 ပီ ပီဝၼ်းၶမ်ႈၼႆႉၼႆႉ ၸွင်ႇလႆႈပဵၼ်လႆႈ ပဵၼ်လႆႈ ၸွင်ႇလႆႈပဵၼ်လႆႈ ပဵၼ်လႆႈၼေႃႈ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈၶဝ်ၸဝ်ႈၶတ်းၸႂ်လႄႈ ၸင်ႇဝႆႉႁွတ်ႈမႃးထိုင် 50 ပီၼႆႉယဝ်ႉ။ ၼႆႉပဵၼ်ၶေႃႈထူၼ်ႈသၢမ်။ ၵမ်းၼႆႉ ၶေႃႈထူၼ်ႈသီႇမႃး ပေႃးၼႆၸိုင် ယူႇတီႈပၢင်ပွႆးဢၼ်ၼႆႉလႄႈ မီးႁႅင်းတႃႇၶၢဝ်းၼႃႈ မီးႁႅင်းပႃးၶၢဝ်းၼႃႈ ႁႂ်ႈသြႃႇၸဝ်ႈသင်ႇၶႃႇၸဝ်ႈၶဝ် ဢၼ်ယူႇၼႂ်းဝတ်ႉမႆႉၵႅင်းမူၼ်းႁဝ်း ဢၼ်ယူႇၼႂ်းထုင်ႉဝၢၼ်ႈႁၢတ်ႇ တင်းမူတ်းတင်းသဵင်ႈ ႁႂ်ႈတၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ၼႂ်းထုင်ႉဝၢၼ်ႈႁၢတ်ႇ တင်းၶိူဝ်း တင်းမူတ်းတင်းသဵင်ႈ ႁႂ်ႈပေႃးသိုပ်ႇမီးႁႅင်းၵႂႃႇၶၢဝ်းၼႃႈ။ မိူၼ်ၸိူင်ႉၼင်ႇၸဝ်ႈႁဝ်းဝႃႈ မိူဝ်ႈၵႆႈၼၼ်ႉ ၵၢၼ်ႁဝ်းဢၼ်ႁဝ်းႁဵတ်းၼႆႉ ပေႃးလႆႈမႃး 25 ပီ ပေႃးၼႆၸိုင် တေပဵၼ်ပီၵွၼ်းငိုၼ်း။ ပေႃးသိုပ်ႇၼႆႉ ၶိုၼ်ႈမႃးထႅင်ႈ 25 ပီ ပဵၼ်ၵႂႃႇ 50 ပီ ပေႃးၼႆၸိုင် ပဵၼ်မႃးပီၵွၼ်းၶမ်း မိူၼ်ၸိူင်ႉၼင်ႇႁဝ်းႁဵတ်းၼႆႉယဝ်ႉ။ ပေႃးသိုပ်ႇၼႆႉ လႆႈၵႂႃႇထႅင်ႈ 25 ပီ ပေႃးၼႆၸိုင် တေပဵၼ်ပီၵွၼ်းသႅင်ယဝ်ႉ။ ပေႃးဝႃႈသိုပ်ႇၼႆႉ လႆႈၵႂႃႇထႅင်ႈ 25 ပီ ပေႃးၼႆၸိုင် ႁွင်ႉ ၶိုၼ်ႈ ၵမ်းၼႆႉ ပေႃးသႅင်လူင်းၼႆ ပေႃးလႆႈမီးဝႆႉပဵၼ်ဢွၼ်ႇၵူၺ်း။ ႁဝ်းဝႃႈ မိူၼ်ၸိူင်ႉၼင်ႇ ႁဝ်းဝႃႈ သႅင်မိူင်းပုတ်ႉထၼႆႉ ပေႃးသႅင်မိူင်းသူႇဝႃႈၼႆႉ သႅင်လီသႅင်ၸႃႉၼၼ်ႉၼႆႉ ႁဝ်းၵေႃႈလႆႈမီးဝႆႉပဵၼ်ဢွၼ်ႇၵူၺ်း။ ပေႃးၼႆၸိုင် ၵေႃႈလႆႈႁူၵ်းလၢၼ်ႉၼၼ်ႉ ၵေႃႈၸၢင်ႈပဵၼ်လႆႈ၊ ၵေႃႈလႆႈ 600 သႅၼ် 8 သႅၼ်ၼၼ်ႉ ၵေႃႈၸၢင်ႈပဵၼ်လႆႈ။ ၵွပ်ႈပိူဝ်ႈၼၼ် ပဵၼ်သႅင်ၼႂ်းဢႃႇၵၢတ်ႇ ဢၼ်ယႂ်ႇႁူဝ်ၶမ်း။ ပေႃးဝႃႈ တဵမ်မႃးပၢၵ်ႇပီယဝ်ႉၼႆလႄႈ ဢၼ်ၼၼ်ႉလႄႈ ႁႃတီႈဝႃႈဢမ်ႇမီးယဝ်ႉ၊ မၼ်းတဵမ်ႁူဝ်ပၢၵ်ႇယဝ်ႉၼႆ ႁဝ်းသင်ဝႆႉယဝ်ႉ။ ပေႃးဝႃႈ တဵမ်ႁူဝ်ပၢၵ်ႇယဝ်ႉ ပေႃးၼႆၸိုင်ၼႆလႄႈ လႄႈဝႃႈ မိူၼ်ၸိူင်ႉၼင်ႇ ဢသၢၵ်ႈၵူၼ်းႁဝ်းၼႆႉၵေႃႈ ပေႃးဝႃႈလႆႈမႃးပၢၵ်ႇမႃး ပေႃးၼႆလႄႈ ဢူဝ်ႈ ယူႇသဝ်းၼႂ်းမိူင်းၵူၼ်းၼႆႉ လႆႈဝႃႈ မၼ်းတဵမ်ထူၼ်ႈယဝ်ႉၼႆ လႆႈဝႃႈ တဵမ်ထူၼ်ႈပဵင်းၸႂ်လီယဝ်ႉၼႆ ၵွပ်ႈပိူဝ်ႈၼၼ် သိုပ်ႇၼိုင်ႈယဝ်ႉသိုပ်ႇၼိုင်ႈၼႆ မၼ်းတေလႆႈၶိုၼ်ႈပႆၼႃႇ။ ၵွပ်ႈပိူဝ်ႈၼၼ်လႄႈ ပၢင်ပွႆးဢၼ်ၼႆႉၼႆႉ မၼ်းပၼ်သတိ တၵႃႇႁဝ်းၶဝ်ဝႃႈၸိူင်ႉႁိုဝ်ၼႆ တၵႃႇႁဝ်းၶဝ် သြႃႇလႄႈတၵႃႇ သြႃႇၸဝ်ႈႁဝ်းၶဝ် ဢၼ်ဢွၼ်ႁူဝ်ၼမ်းၼႃႈ ၼမ်းၵျွင်း တီႈဝတ်ႉမႆႉၵျွင်းမူတ်းလႄႈလႄႈသင် တၵႃႇႁဝ်းၶဝ် ထုင်ႉဝၢၼ်ႈႁၢၼ် တင်းၶိူဝ်းတင်းမူတ်းတင်းသဵင်ႈၼႆႉ ဢၼ်ပဵၼ် ဝတ်ႉပရႁိတမႆႉၵျွင်းမူတ်းႁဝ်းၼႆႉ မၼ်းလႆႈမႃး 50 ပီယဝ်ႉ၊ မၼ်းဢွၵ်ႇထိုင်မႃး ပီၵွၼ်းၶမ်ႈယဝ်ႉ။ ပေႃးယူႇၼႆႉလႄႈ သိုပ်ႇၵႂႃႇထႅင်ႈတၢင်းၼႃႈ 25 ပီ ပေႃးၼႆၸိုင် မၼ်းလႆႈႁဵတ်းထႅင်ႈ ပီၵွၼ်းသႅင် ၼႆႉ တၵႃႇႁဝ်းၶဝ် ပီႈႁႅင်းၵႂႃႇၶဝ်ႈၼႃႈ။ ၵွပ်ႈပိူဝ်ႈၼၼ်လႄႈ သမ်ႉဝႃႈ ပၢင်ပွႆးဢၼ်ၼႆႉ မၼ်းပၼ်ႁႅင်းတၵႃႇႁဝ်းၶဝ် ႁႂ်ႈတၵႃႇႁဝ်းၶဝ် သိုပ်ႇၵႂႃႇထႅင်ႈတၢင်းၼႃႈ။ ၵွပ်ႈပိူဝ်ႈမၼ်းလူဝ်ႇမီးထႅင်ႈ ပီၵွၼ်းသႅင်လႄႈ ဢမ်ႇၼၼ် ထႅင်ႈပၢၵ်ႇပီတဵမ်ၼႆႉ ႁဝ်းလူဝ်ႇႁဵတ်းသၢင်ႈၵႂႃႇထႅင်ႈ ႁဝ်းလူဝ်ႇၶႂ်ႈမၼ်းႁွတ်ႈထိုင်ထႅင်ႈလႄႈ ႁႂ်ႈတၵႃႇႁဝ်းၶဝ် မီးထႅင်ႈၼႆၵေႃႈလႆႈ။ ၵမ်းၼႆႉ ၶေႃႈထူၼ်ႈႁႃႈ ဝႃႈၼႆၸိုင် ၶၢဝ်ႇလီသႃႇၵိုၵ်းပိုၼ်း ဢၼ်ဝႃႈၼႆလႄႈ ၼႂ်းမိူင်းတႆးမိူင်းမၢၼ်ႈ တေဢဝ်မိူင်းထႆး ၵူႈတီႈၵူႈလႅၼ်ၼၼ်ႉလႄႈ ဢိင်ဢဝ်ပၢင်ပွႆး ပီၵွၼ်းၶမ်း ပရႁိတ ဝတ်ႉပရႁိတ မႆႉၵျွင်းမူတ်းႁဝ်းၼႆႉလႄႈ ၶၢဝ်ႇတၵႃႇႁဝ်းၶဝ် ၶၢဝ်ႇငၢဝ်းတၵႃႇႁဝ်းၶဝ် သြႃႇလႄႈတၵႃႇ ထုင်ႉဝၢၼ်ႈႁၢၼ် ၽဵင်းမႃးၶိုၼ်းလႄႈလႄႈ မၼ်းတေၵဝ်သိုပ်ႇမႃး မႂ်းသိုပ်ႇၵဝ်လႄႈ တေလၢတ်ႈၵႂႃႇ ၸွတ်ႇဝၢၼ်ႈၸွတ်ႇမိူင်း ဢွၵ်ႇမိူင်းၼႂ်းမိူင်း တင်းမူတ်းတင်းသဵင်ႈယဝ်ႉၼႆ။ ၵွပ်ႈပိူဝ်ႈၼၼ် ၵပ်းၵၢႆႇလူၺ်ႈ လွင်ႈႁဵတ်းပီၵွၼ်း ႁဵတ်းဝႃႈ ပီၵွၼ်းၶမ်းဝႃႈ ပီၵွၼ်းသႅင်ဝႃႈ ပၢၵ်ႇပီတဵမ်ဝႃႈၼႆ မၼ်းပဵၼ်တီႈမၢႆၵွင်းၸိူင်ႉၼႆလႄႈ သင်ဝႃႈသူၵဝ်ႁဝ်းႁႃး ဢွၼ်ၵၼ်ႁဵတ်းၸိူင်ႉၼႆယဝ်ႉ။ မိူဝ်ႈၼႆႉၼႆၵေႃႈ ဢၼ်ပဵၼ်သြႃႇၸဝ်ႈႁဝ်း ၵုင်ႇမႁႃႇသႃႇရ ဝၼ်းလူင်ၼမ်ႉၼႃႇ ၵုင်ႇၼႆႉ တၵႃႇႁဝ်းၶဝ် ၼႂ်းထုင်ႉဝၢၼ်ႈႁၢၼ် လၢင်းၶိူဝ်း တင်းမူတ်းတင်းသဵင်ႈ ၵွပ်ႈပိူဝ်ႈ ႁၼ်မီးၼမ်ႉတွၼ်းၽွၼ်းလီ ၸိူင်ႉၼင်ႇၼႆလႄႈၼႆ သင်ဝႃႈဢွၼ်ၵၼ်ႁဵတ်းပဵၼ်ပၢင်ပွႆး ပီၵွၼ်းၶမ်းၼႆယဝ်ႉၼႆ ဢွၼ်ၵၼ်ဝႃႈၸွမ်းၸဝ်ႈထႅင်ႈၵမ်းၼိုင်ႈ။ မၵ်းမၼ်ႈၼမ်ႉၵတ်ႉၵၼ် ယွင်ႈယေႃးပၼ်ၵုင်ႇဝႃႇ ၶတ်းၸႂ်ၼႃႇၶဝ်ႈ ၶတ်းၸႂ်ၼႃႇႁွတ်ႈမႃး မီးႁႅင်းပႃးၶၢဝ်းၼႃႈ ၶၢဝ်ႇလီသႃႇၵိုၵ်းပိုၼ်း ၸိူဝ်းၼႆႉ ပဵၼ်လွင်ႈႁဵတ်း ပွႆးပီၵွၼ်းငိုၼ်း ပွႆးပီၵွၼ်းၶမ်း သၢၵ်ႈၵႂႃႇယဝ်ႉ။ ၼႆႉ တၵႃႇႁဝ်းၶဝ် ဢူမ်ၸူမ်းၸူမ်းသိူဝ်းသိူဝ်း။ ဢေႃႈ ဢၵျွင်းဝႃႈ ႁဝ်းႁဵတ်းပွႆးပီၵွၼ်းၶမ်းၼႆႉ ဢၵျွင်းမၼ်းမီးတီႈပွင်ႇၸိူင်ႉၼႆလူင်ဝႆႉ။ ၵမ်းၼႆႉ ႁဝ်းၵႂႃႇယဝ်ႉၼေႃႈ တေလၢတ်ႈတေသၼႃႇႁဝ်း ဢၼ်ဝႃႈ ၵၢမ်ႇလီ ဢၼ်ပၼ်ႁႂ်ႈၺၢၼ်ႇပိင်ႇၺႃႇယႂ်ႇၼႆႉ ၵၢမ်ႇလီ ဢၼ်ပၼ်ႁႂ်ႈၺၢၼ်ႇပိင်ႇၺႃႇ ဢၼ်ဝႃႈၼႆႉ ပဵၼ်ဢၼ်လႂ်လႂ်လၢႆၼႆႉ တၵႃႇႁဝ်းၶဝ် သူၵဝ်ႁဝ်းၶႃႈ တင်းမူတ်းတင်းသဵင်ႈ ၵူႈၵေႃႉၵူႈၵူၼ်းၼႆႉ ႁဝ်းလူဝ်ႇလႆႈမီးၺၢၼ်ႇပိင်ႇၺႃႇ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းမီးၺၢၼ်ႇပိင်ႇၺႃႇ ပေႃးၼႆၸိုင် ႁဝ်းႁဵတ်းၼႃးၵေႃႈ ၶဝ်ႈၼႃးႁဝ်းလႆႈၼမ်ယဝ်ႉ။ ႁဝ်းႁဵတ်းသူၼ်ၼႃးၵေႃႈ ဢၼ်ပဵၼ်ၼႃးႁဝ်းၼၼ်ႉ လႆႈၼမ်ယဝ်ႉ ပေႃးဝႃႈႁဝ်းမီးၺၢၼ်ႇပိင်ႇၺႃႇ။ မိူၼ်ၸိူင်ႉၼင်ႇ ႁဝ်းယူႇၼႂ်းၵွၵ်းၼႂ်းၽၢႆႇၼႂ်းဝၢၼ်ႈၼႆၵေႃႈ ႁဝ်းတေလႆႈပဵၼ် ႁဝ်းတေလႆႈပဵၼ်ၵူၼ်းဢွၼ်ႁူဝ်ၼမ်းၼႃႈၵူၺ်း။ မိူၼ်ၸိူင်ႉၼင်ႇ ႁဝ်းၶိုၼ်ႈမႃးၼိူဝ်ၵၢၼ်ႇၼိူဝ်ၵျွင်း မႃးႁဵတ်းပဵၼ်မုၼ်ၸဝ်ႈမုၼ်ၸၢင်းၼႆၵေႃႈ ၸဝ်ႈပႃးလႂ်မီးၺၢၼ်ႇပိင်ႇၺႃႇၵေႃႈ ၵျွင်းၼၼ်ႉ ပိူင်သႂ်လႄႈ ဢွၼ်ႁူဝ်ၼမ်းၼႃႈ ၸိူဝ်းပဵၼ်လုၵ်ႈၼွင်ႉတပႄးတၵႃႇသင်ႇၶႃႇ တင်းမူတ်းတင်းသဵင်ႈ ၶိုၼ်ႈယႂ်ႇမႂ်ႇသုင်ယဝ်ႉ။ မိူၼ်ၸိူင်ႉၼင်ႇ မိူဝ်ႈလဵဝ် ပေႃးၼႆၸိုင် ဢၼ်ႁဵတ်းမေႃသွၼ်ယူႇ ၵႃႈတီႈၼႂ်းဝတ်ႉပရႁိတ မႆႉၵျၢင်ႉမူၼ်းၼႆႉၵေႃႈ ပဵၼ်ပုၵ်ႉၵူဝ်ႇၵေႃႉဢၼ်မီးၺၢၼ်ႇပိင်ႇၺႃႇလႄႈ လႆႈပွႆႇ လႆႈသုမ်းၶႅပ်းၵူႈလႄႈ မႃးသွၼ်ႁဵတ်းၵၼ်ယဝ်ႉ။ မိူၼ်ၸိူင်ႉၼင်ႇ ၼႂ်းၵွၵ်းၼႂ်းၽၢႆႇႁဝ်းၼႆႉၵေႃႈ ပုၵ်ႉၵူဝ်ႇၵေႃႉဢၼ်ၵေႃႉလႂ်မီးၺၢၼ်ႇပိင်ႇၺႃႇယႂ်ႇၼႆၵေႃႈ ပိူၼ်ႈဢဝ်ႁဵတ်းၵူၼ်းလူင် ၼႂ်းၵွၵ်းၼႂ်းၽၢႆႇ ၼႂ်းဝၢၼ်ႈၼႂ်းဝဵင်း ၸိူဝ်းၼႆႉ လိူဝ်ၼႆႉ မေႃၵႃႈဝႃႈလႆႈၸိုင် ႁဝ်းဝႃႈ သူၵဝ်ႁဝ်းၶႃႈ တင်းမူတ်းတင်း မိူင်းလူင်ၼႆႉၵေႃႈ ပိူၼ်ႈလိူၵ်ႈၵူႈၵူႈၵေႃႉ ဢၼ်မီးၺၢၼ်ႇပိင်ႇၺႃႇယဝ်ႉ။ ၵမ်းၼႆႉ လိူဝ်ၼႆႉ ဢွၵ်ႇၵႂၢမ်းဝႃႈၼႆၸိုင် ၼႆႁဝ်းဝႃႈလႃႈ သိုဝ်ႈသိုဝ်ႈမၼ်း ၼႂ်းလေႃးၵ မိူင်းၵူၼ်းႁဝ်းၼႆႉ ဝႃႈၼႆၸိုင် ဢၼ်ၵႂႃႇပဵၼ် ၵုလသမၵ်ႉၵ ၽိုၼ်းယိင်းၵူႈလူင်ၼႆၵေႃႈ ပိူၼ်ႈလိူၵ်ႈၵူႈၵူႈၵေႃႉ ဢၼ်မီးၺၢၼ်ႇပိင်ႇၺႃႇယဝ်ႉ။ ၵွပ်ႈပိူဝ်ႈၼၼ် ၽူႈတီႈၽူႈလႅၼ်ၼႆႉ ၼႆႉ ၺၢၼ်ႇပိင်ႇၺႃႇၼႆႉ မၼ်းတူဝ်ႈ။ ၵွပ်ႈပိူဝ်ႈၼၼ် ၼႂ်းပႃႇလိဝႃႈ ဝႃႈၼႆၸိုင် ပိင်ႇၺႃႇ သမႃႇပပ်ႉပႃႇၼတိ ပိင်ႇၺႃႇ သၢႆလႅင်း ဢၼ်မိူၼ်ၼင်ႇ ၺၢၼ်ႇပိင်ႇၺႃႇၼႆႉ ဢမ်ႇမီးသင်ၸၢင်ႈယဝ်ႉ။ ထမ်ႇမပရိသတ်ႈ တၵႃႇ ၶုၼ်ၼၢင်းယိင်းၸၢႆး ၶိင်းဢၢႆႈႁဝ်း ၶဝ်မႃးဝူၼ်ႉတူၺ်း မိူၼ်ၸိူင်ႉၼင်ႇ မိူဝ်ႈလဵဝ် ႁဝ်းဝႃႈ ၾႆးၾႃႉၼႆႉ မၼ်းလႅင်းဝႆႉယူႇၸိူင်ႉၼႆ ဝႃႈၼႆၸိုင် ပေႃးဝႃႈ သင်လူင်တေႃႇမႃး မိူၼ်ၸိူင်ႉၼင်ႇ ၾူၼ်လႅင်း ၾူၼ်ႁႅင်း လူမ်းႁႅင်းလူင်မႃး မႃးဢဝ်တူၼ်ႈမႆႉ ယူႇႁိမ်းလၵ်းၾႆးၼၼ်ႉ တူင်ႉဝႆႉလႄႈ မႃးၶၢတ်ႇၵႂႃႇသၢႆမၼ်းလႄႈ ဢဝ်လၵ်းသိင်ႇၵႂႃႇၵမ်းလဵဝ်။ ဢၼ်ၼၼ်ႉၵေႃႈ ဢၼ်ပဵၼ်ၵူၼ်းၵေႃႉၶိင်းမၼ်းၼၼ်ႉ မီးလွင်ႈတၢင်းသေဢၼ်ၼၼ်ႉၼႆၵေႃႈ မွတ်ႇပႅတ်ႈ ပိၵ်ႉပႅတ်ႈၼႆၵေႃႈ မၼ်းၵေႃႈလၵ်းသိင်ႇၵႂႃႇလႆႈ။ မိူၼ်ၸိူင်ႉၼင်ႇ သၢႆၾႆးတဵၼ်းၼႆၵေႃႈ ႁဝ်းတႆႈဝႆႉၵေႃႈ ပေႃးဝႃႈ သႂ်မၼ်း ၶီမၼ်း သဵင်ႈယဝ်ႉၼႆၵေႃႈ မၼ်းၵေႃႈမွတ်ႇၵႂႃႇ။ မိူၼ်ၸိူင်ႉၼင်ႇ ႁဝ်းဝႃႈ သၢႆလႅင်းၵၢင်ဝၼ်းၼႆၵေႃႈ ပေႃးဝႃႈ မၼ်းဢွၵ်ႇမႃးၵၢင်ၼႂ်ၸဝ်ႉလႄႈ ပေႃးဝႃႈ ၶၢဝ်းယၢမ်းမၼ်း ၽုၵ်ႇၶမ်ႈမႃး ၶၢဝ်းယၢမ်းၵၢင်ဝၼ်းတူၵ်းၼႆၵေႃႈ မၼ်းၵေႃႈလပ်းၵႂႃႇ မၼ်းၵေႃႈမွတ်ႇၵႂႃႇ မၼ်းၵေႃႈႁၢႆလၢႆၵႂႃႇ မၼ်းၵေႃႈမွတ်ႇလပ်းသိင်ႇၵႂႃႇၸိူင်ႉၼၼ်။ မိူၼ်ၸိူင်ႉၼင်ႇ လိူၼ်ၼႆၵေႃႈ ဢၼ်ဢွၵ်ႇမႃး မိူဝ်ႈၵၢင်ၶမ်ႈၼၼ်ႉၼႆႉ ပေႃးဝႃႈ ထိုင်ၵၢင်ဝၼ်းမႃးၼႆၵေႃႈ ဢၼ်ပဵၼ်သၢႆငဝ်းလိူၼ်ၼၼ်ႉၼႆၵေႃႈ ၵွပ်ႈပိူဝ်ႈသၢႆငဝ်းလႅင်း ၵၢင်ဝၼ်းမႃးပေႉယဝ်ႉလႄႈ ဢၼ်ၼၼ်ႉမၼ်းလႅင်းဝႆႉယဝ်ႉ။ မိူၼ်ၸိူင်ႉၼင်ႇၼႆၼင်ႇၵဝ်ႇၼႆ ၵူၺ်းၵႃႈ သၢႆလႅင်းပိင်ႇၺႃႇၼႆႉလႄႈၼႆ မၼ်းဢမ်ႇမိူၼ်ၸိူင်ႉၼင်ႇသၢႆလႅင်းၾႆး၊ မၼ်းဢမ်ႇမိူၼ်ၸိူင်ႉၼင်ႇသၢႆလႅင်းတဵၼ်း၊ မၼ်းဢမ်ႇမိူၼ်ၸိူင်ႉၼင်ႇသၢႆလႅင်းၵၢင်ဝၼ်း၊ သၢႆလႅင်းလိူၼ်ၵေႃႈ သၢႆလႅင်းလၢဝ်ၵေႃႈ ၸိူင်ႉၼၼ်။ ႁဝ်းၵႂႃႇမီးယူႇတီႈလႂ် တၢင်းလႂ် ႁဵတ်းလႂ်ၼႆၵေႃႈ ႁဝ်းၵႂႃႇမီးယူႇတီႈလႂ်ၼႆၵေႃႈ ပေႃးဝႃႈႁဝ်းမီးပိင်ႇၺႃႇ ပေႃးၼႆၸိုင်ၼႆ မိူၼ်ၸိူင်ႉၼင်ႇ တၵႃႇႁဝ်းၶဝ်မႃးဝူၼ်ႉတူၺ်း မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ပိူၼ်ႈၵႂႃႇႁဵတ်းၵၢၼ်ၼႂ်းၵုမ်ႇမၼီႇလူင်ၼႆၵေႃႈ ပိူၼ်ႈတေဢဝ်ၵူၼ်းမီးပိင်ႇၺႃႇ ပိူၼ်ႈတေဢဝ်ၵူၼ်းမီးတၢင်းႁူႉတၢင်းမေႃ ၸွင်ႇၸႂ်ႈဢမ်ႇၸႂ်ႈ ၼေႃႈ။ ၵွပ်ႈပိူဝ်ႈၼၼ်လႄႈ ဝႃႈ ၺၢၼ်ႇပိင်ႇၺႃႇၼႆႉၼႆႉ မၼ်းလမ်ႇလွင်ႈတႄႉတႄႉဝႃႈဝႃႈ။ ၵမ်းၼႆႉ ၺၢၼ်ႇပိင်ႇၺႃႇ ၵွပ်ႈပိူဝ်ႈမၼ်းလမ်ႇလွင်ႈၸိူင်ႉၼၼ်လႄႈၼႆႉ ၵမ်းၼႆႉ ႁဝ်းၵႂႃႇၶဝ်ႈဢထုပ်ႉတြႃးၼႆႉ မိူၼ်ၸိူင်ႉၼင်ႇ တၵႃႇႁဝ်းၶဝ် ၸူင်ႉဝၼ်းႁႃတၢင်းၶိုၼ်းၼႆႉ ႁဝ်းၵႂႃႇၶဝ်ႈဢထုပ်ႉတြႃး ၵမ်ႇမထၢၼ်း မႁႃႇသတိပထၢၼ်ႇ ပေႃးၼႆၸိုင် ႁဝ်းၵႂႃႇမၢတ်ႈ ႁဝ်းၵႂႃႇတွင်း မိူဝ်ႈႁဝ်းယုၵ်ႉ မိူဝ်ႈႁဝ်းယၢင်ႈ မိူဝ်ႈႁဝ်းၵႂႃႇ မိူဝ်ႈႁဝ်းပႆ မိူဝ်ႈႁဝ်းၵိၼ် မိူဝ်ႈႁဝ်းလီ မိူဝ်ႈႁဝ်းလႅင်ႉ မိူဝ်ႈႁဝ်းၵူတ်း မိူဝ်ႈႁဝ်းမေႃး ဢဝ်တင်းဢမႃႇသတိႁဝ်းလႄႈၼႆႉ ဢၼ်ၼၼ်ႉလႄႈ ၵေႃႈမၼ်းတူဝ်ၺၢၼ်ႇပိင်ႇၺႃႇ။ ပေႃးဝႃႈၺၢၼ်ႇပိင်ႇၺႃႇႁဝ်းမီးၼမ် ပေႃးၼႆၸိုင်ၼႆႉ ဢၼ်ၼၼ်ႉလႄႈၵေႃႈ ႁဝ်းမၢတ်ႈလႆႈတွင်းလႆႈ။ ပေႃးႁဝ်းမၢတ်ႈလႆႈတွင်းလႆႈၼမ်ၼမ်ၼႆၵေႃႈ ၵိလေႇသႃႇၼၼ်ႉ ဢမ်ႇၶဝ်ႈမႃးၼႂ်းၵႄႈၵၢင်မၼ်း ပေႃးၼႆၸိုင်ၼႆႉ ဢၼ်ပဵၼ်ၺၢၼ်ႇသဵၼ်ႈႁဝ်းၼႆႉၵေႃႈ ႁဝ်းၸဵဝ်းပွင်ႇၸႂ် ႁဝ်းၸဵဝ်းၵွတ်ႇထိုင် တီႈဢၼ်ႁဝ်းၶႂ်ႈလႆႈၼၼ်ႉ။ ၵွပ်ႈပိူဝ်ႈၼၼ် ၺၢၼ်ႇသဵၼ်ႈႁဝ်း ဢၼ်ၼိုင်ႈလႄႈဢၼ်ၼိုင်ႈ မိူၼ်ၸိူင်ႉၼင်ႇႁဝ်းဝႃႈ တေဢဝ်ၺၢၼ်ႇသဵၼ်ႈႁဝ်း မိူၼ်ၸိူင်ႉႁဝ်းဝႃႈ ၼႃႇမရူႇပပရိၵႁၺၢၼ်ႇ၊ ၼႃႇမရူႇပပရိၸေႇတၺၢၼ်ႇ၊ ပၸ်ၸယပရိၵႁၺၢၼ်ႇ၊ သမတ်ႉသၼၺၢၼ်ႇ ၸႃႉၵႂႃႇၸိူဝ်းၼၼ်ႉၼႆႉ မၼ်းၸင်ႇၵွႆႈၶိုၼ်ႈမႃး။ ဢၼ်ၼၼ်ႉၼႆႉၵေႃႈ လူဝ်ႇၺၢၼ်ႇပိင်ႇၺႃႇၼၼ်ႉၵေႃႈ လိုၼ်းသုတ်းမၼ်းမႃး ပေႃးၼႆၸိုင် ၵူႈၵူႈၵေႃႉ ဢၼ်လႆႈမၵ်ႉၺၢၼ်ႇ ၽူဝ်ႇၺၢၼ်ႇၼၼ်ႉ လႆႈသင်ႇဝႆႉ ပဵၼ်သေႃးတႃႇပၼ်ႇ ၵူႈၵူႈႁေလႄႈ ပိၵ်ႉၽၵ်းတူ ငရၢႆးတိရိတ်ႉသၢၼ်ႇ ပဵတ်ႉတႃႇ ဢသူႇရၵႄႇ ဢပႄႇသီႇၶူင်းလႆႈ ၸွင်ႇၸႂ်ႈဢမ်ႇၸႂ်ႈ တၵႃႇႁဝ်းၵေႃႈ ၸိူဝ်းၼင်ႇၸိူဝ်းဢၼ်ၶဝ်ႈဢထုပ်ႉတြႃး ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းႁဵတ်းၵၢၼ်ဢထုပ်ႉတြႃးၼၼ်ႉၼႆႉၵေႃႈ ႁဝ်းၵေႃႈလူဝ်ႇၺၢၼ်ႇပိင်ႇၺႃႇ ၸိူဝ်းၼၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵူႈၵူႈၵေႃႉ ဢၼ်မီးၺၢၼ်ႇပိင်ႇၺႃႇ ဢၼ်ႁူႉႁၼ် ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်မၢတ်ႈလႆႈတွင်းလႆႈ ဢမ်ႇပၼ်ၵိလေႇသႃႇၶဝ်ႈမႃးၼၼ်ႉ ၵေႃႈၼႆၸိုင် ပေႃးၺၢၼ်ႇႁဝ်းၸဵဝ်းၶိုၼ်ႈၼႆၵေႃႈ ႁဝ်းၵေႃႈၸဵဝ်းထူပ်းတြႃးႁေလႄႈ ၸဵဝ်းလႆႈမၵ်ႉလႆႈၽူဝ်ႇၵႂႃႇၼႆ။ ၵွပ်ႈပိူဝ်ႈၼၼ် ၺၢၼ်ႇပိင်ႇၺႃႇၼႆႉ လႆႈၸွင်ႇလီမီး ဢမ်ႇလီမီး လီမီးဢိူဝ်ႈၼေႃႈ။ ၵူၺ်းၵႃႈ ယႃႇပေႁဵတ်းၸိူင်ႉၵူၼ်းၸၢႆးၵေႃႉဝႃႈၼႃႇ။ မၼ်းဝႃႈဢိူဝ်ႈၼႆ ပိူၼ်ႈဝႃႈ ၺၢၼ်ႇပိင်ႇၺႃႇ ပိင်ႇၺႃႇ ပိင်ႇၺႃႇၼႆႉ ၵႃႈၶၼ်ယႂ်ႇၼေႃႈၼႆ ၵဝ်ၼႆႉ ႁဵတ်းၵေႃႉပိင်ႇၺႃႇၵူႈဝၼ်းၼႃႇ ၼႆၼႃႇ။ လႄႈၵေႃႈ ဢဝ်ၵႂႃႇသွၼ်ၽႂ်ၵူႈဝၼ်း ႁဵတ်းၵေႃႉပိင်ႇၺႃႇၵူႈဝၼ်းၼႃႇ ၼႆၼႃႇ။ ယၢင်ႇဝႃႈၼႆၸိုင်ၼႆ ဢၼ်ပဵၼ်မၼ်းဢဝ်ဝႆႉလၢတ်ႈသမ်ႉမႃး ဢၼ်ပဵၼ်ၵူၼ်းၼႃႈလၢတ်ႈသမ်ႉမႃး မၼ်းၸိုဝ်ႈပိင်ႇၺႃႇဝႃႈၼႆၼႃႇ။ ၺၢၼ်ႇပိင်ႇၺႃႇယႂ်ႇၵႂႃႇၵဝ်ႇ သမ်ႉဝႃႈ ႁေႃးႁႂ်ႈသွၼ်ၼႆ။ ၵမ်းၼႆႉ သမ်ႉလူႇဢႃႈၼႆႉ လူႇၼႆႉ ပေႃးၼႆၸိုင် ၼႆ တၵႃႇၶဝ် လႆႈလူႇၸိူင်ႉႁိုဝ်လၢႆလၢႆ ပေႃးၼႆၸိုင် လူႇၸဝ်ႈဢၼ်မေႃႁေႃးတြႃး လူႇၸဝ်ႈဢၼ်မေႃၼႄတြႃး လူႇၸဝ်ႈၶူးသွၼ်ၶဝ် ၸဝ်ႈဢၼ်သွၼ်ပၼ်လိၵ်ႈလၢႆး ဢၼ်ပဵၼ်လူႇမေႃသွၼ်ၶဝ် ၶူးသွၼ်ၶဝ် ဢၼ်မေႃသွၼ်ပၼ်လိၵ်ႈလၢႆးၵူၺ်းၼႃႇ။ လူႇတီႈၼၼ်ႈၼႆၵေႃႈ ဢၼ်ႁဝ်းလူႇႁဝ်းတၢၼ်းၼႆႉၼႆၵေႃႈ ပၼ်ၺၢၼ်ႇပိင်ႇၺႃႇယႂ်ႇဢၼ်ၼိုင်ႈၼင်ႇၵဝ်ႇၼႆ လူႇတၵႃႇၶဝ် မိူၼ်ၸိူင်ႉၼင်ႇ ၼႂ်းၶၢဝ်းတၢင်း 50 ပီ ပေႃးၼႆၸိုင် တၵႃႇၶဝ် ၸဵမ်ၶုၼ်ၸဵမ်ၼၢင်း ၸဵမ်ယိင်းၸဵမ်ၸၢႆး ၼႂ်းဢိူင်ႇဝၢၼ်ႈႁၢတ်ႇ ထုင်ႉလမ်း ၼႂ်းထုင်ႉဝၢၼ်ႈႁၢတ်ႇ လမ်းၶိူဝ်းႁဝ်းၼႆႉ ဢွၼ်ၵၼ်မႃးၸွႆႈထႅမ်တီႈ ဝတ်ႉပရႁိတ မႆႉၵႅင်းၵူၼ်းႁဝ်းၼႆႉ ဢၼ်ၼႆႉ ဢၼ်ႁဝ်းမႃးလူႇမႃးတၢၼ်း တင်းမူတ်းတင်းသဵင်ႈၸိူဝ်းၼႆႉ မၼ်းတေပၼ်ၵၢမ်ႇၵုသူဝ်ႇ ဢၼ်ၺၢၼ်ႇပိင်ႇၺႃႇယႂ်ႇ။ ၵမ်းၼႆႉ ပေႃးၼႆၸိုင် ၶေႃႈထူၼ်ႈသီႇမႃး ပေႃးၼႆၸိုင် ၼႆ ယွၼ်းသူးဢဝ်ဝႃႈၼႆ။ မိူၼ်ၸိူင်ႉၼင်ႇ တၵႃႇၶဝ် ႁဵတ်းၵၢၼ်လီၵုသူဝ်ႇသေဢၼ်ဢၼ်ႁေယဝ်ႉလႄႈ ၼႆ ယွၼ်းသူးဢဝ် မိူၼ်ၸိူင်ႉၼင်ႇၶဝ်ဝႃႈ ဢေႃႈ မိူဝ်ႈၼႆႉ ၶႃႈလူႇတၢၼ်းၶဝ်ႈသွမ်း ဢုပ်ႉၼိုင်ႈတီႈၶႃႈ၊ ၶႃႈလူႇတၢၼ်းၶဝ်ႈသွမ်း ၸဝ်ႈႁဝ်းၶဝ် ၵႅင်ႈၼိုင်ႈတီႈၶႃႈ၊ ၵုသူဝ်ႇၵၢမ်ႇဢၼ်ၼႆႉ ႁႂ်ႈၺၢၼ်ႇပိင်ႇၺႃႇၶဝ် ယႂ်ႇသေၵမ်း၊ ယွၼ်းသူးဢဝ်ၸိူင်ႉၼင်ႇၼၼ်ၼႆ။ မိူဝ်ႈပၢၼ်ဢၼ်ၼၼ်ႉၼႆႉ မိူဝ်ႈမီးပွၵ်ႈၼိုင်ႈဝႃႈၼေႃႈ၊ မိူဝ်ႈပၢၼ်ၼိုင်ႈ မိူဝ်ႈပူၼ်ႉမႃးၼႆႉ မီးၸဝ်ႈပိတ်ႉၸေႇၵပုတ်ႉထၸဝ်ႈၼိုင်ႈ ယေႃးၶိင်းႁေလႄႈ မႃးတုင်းသွမ်း။ ၵေႃႈထိုင်ဝႃႈ မႃးတုင်းသွမ်း ပေႃးၼႆၸိုင်ၼႆႉ ၵေႃႈထိုင်ဝႃႈ မႃးတုင်းသွမ်းၼႆႉ မၼ်းသမ်ႉလႆႈ ဢၼ်ပဵၼ်ၶဝ်ႈၼမ်ႉလူမ်းၼႆႉ မၼ်း ဢၼ်ပဵၼ်တၵႃႇၵေႃႉၼိုင်ႈ သမ်ႉမႃးလူႇၼႆႉ မၼ်းမႆႈ ယိပ်းၵေႃႈဢမ်ႇၸၢင်ႈ ၵေႃႈ 10 ပီ မၼ်းၸဝ်ႈယိပ်းၵေႃႈဢမ်ႇၸၢင်ႈၼႆႉ ဢၼ်ပဵၼ် ဢၼ်မႃးပဵၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်း ဢၼ်ပဵၼ် မႃးပဵၼ်ၼၢင်းၶုၵ်ႉသုတရႃႇၼၼ်ႉၼႃႇ မိူဝ်ႈၽွင်းၼၼ်ႉ ဢၼ်ပဵၼ် လေႃႇၶမ်းၶုၵ်ႉသုတရႃႇၼႆႉ မၼ်းၵႂႃႇႁၼ်ယဝ်ႉလႄႈ မၼ်းၵႂႃႇပူတ်းဢဝ် ဢၼ်ပဵၼ်ဝႅၼ်ငႃးသၢင်ႈမၼ်း တီႈမိုဝ်းၼႆႉ မၼ်းသုၵ်ႉဝႆႉဝႅၼ်ငႃးသၢင်ႈယဝ်ႉၵေႃႈ မၼ်းၵႂႃႇႁၼ်ၸဝ်ႈပိတ်ႉၸေႇၵပုတ်ႉထၸဝ်ႈၼႃႇ ၼႆ ယိပ်းသိုပ်ႇယိပ်းမႆႈၼႃႇယဝ်ႉၵေႃႈ မၼ်းၸင်ႇဢဝ်ဝႅၼ်ငႃးသၢင်ႈမၼ်းႁေလႄႈ လူႇတၢၼ်းတီႈၸဝ်ႈပိတ်ႉၸေႇၵပုတ်ႉထၼၼ်ႉႁေလႄႈ ယွၼ်းသူးဝႃႈ ၵေႃႈၼႆၸိုင် ယွၼ်ႉပိူဝ်ႈၶႃႈတပႄးႁဝ်း လႆႈလူႇတၢၼ်း ဢၼ်ပဵၼ်ဝႅၼ်ငႃးသၢင်ႈၼႆႉ တီႈၸဝ်ႈႁဝ်းလႄႈ ႁႂ်ႈၶႃႈၵူမ်ႈဢၢၼ်ႇလႆႈ ပိတၵတ်ႈသၢမ်ၵွင် ႁႂ်ႈၶႃႈမီးၺၢၼ်ႇပိင်ႇၺႃႇယႂ်ႇသေၵမ်း မီးတၢင်းႁူႉတၢင်းႁၼ် ၺၢၼ်ႇပိင်ႇၺႃႇယႂ်ႇသေၵမ်းတီႈၶႃႈၼႆ မၼ်းယွၼ်းသူးၸိူင်ႉၼင်ႇၼၼ်ၼႆလႄႈ ၵေႃႈထိုင်မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼၼ်ႉ ၵေႃႈၼႆၸိုင်ၼႆ မၼ်းလႆႈထွမ်ႇတီႈၽြႃးပဵၼ်ၸဝ်ႈႁဝ်း ၵႃႇထႃႇဢၼ်ၼိုင်ႈႁေလႄႈ လႆႈတူၵ်းပဵၼ်သေႃးတႃႇပၼ်ႇႁေယဝ်ႉလႄႈၵေႃႈ မၼ်းၼင်ႇဢူမ်ဢၢၼ်ႇလႆႈ ပိတၵတ်ႈသၢမ်ၵွင်ၼႆ မီးၺၢၼ်ႇပိင်ႇၺႃႇယႂ်ႇႁေလႄႈ ၽြႃးပဵၼ်ၸဝ်ႈႁဝ်း သင်ႇပၼ်ဢေႇတတၢတ်ႈမၼ်း ဢေႇတတၵံ ၽိၵ်ႉၶဝေႇ မမ သႃႇဝိၵႃႇၼံ ပႁုသုတႃႇၼံ ဢုပႃႇသိၵႃႇၼံ ယတိတံ ၶုၵ်ႉသုတရႃႇ ၼႆ။ ဢေႃႈ ဢၼ်ပဵၼ်လုၵ်ႈယိင်းၵဝ် ၼၢင်းၶုၵ်ႉသုတရႃႇၼႆႉ ၽၢႆႇပႁုသုတ မီးၺၢၼ်ႇပိင်ႇၺႃႇၼႆ ပေႃးၼႆၸိုင် ၵျႃႉလိူဝ်ပိူၼ်ႈ တွၼ်းလိူဝ်ပိူၼ်ႈယဝ်ႉၼႆ ၵျႃႉလိူဝ်ပိူၼ်ႈ တွၼ်းလိူဝ်ပိူၼ်ႈယဝ်ႉၼႆ ၽြႃးပဵၼ်ၸဝ်ႈ ပၼ်ဢေႇတတၢတ်ႈမၼ်း။ ဢၼ်ၼႆႉၼႆၵေႃႈ ယွၼ်ႉပိူဝ်ႈယွၼ်းသူးဢဝ်လႄႈ ၸင်ႇဝႃႈ ပဵၼ်ၺၢၼ်ႇပိင်ႇၺႃႇယႂ်ႇ။ ၵမ်းၼႆႉၼႃႇ ၼႂ်းၶေႃႈထူၼ်ႈႁႃႈမႃး ပေႃးၼႆၸိုင် ဢၼ်တၵႃႇႁဝ်းၶဝ် လႆႈမႃးထွမ်ႇငိၼ်းႁပ်ႉတြႃး မိူၼ်ၸိူင်ႉၼင်ႇႁဝ်းဝႃႈ မီးပွႆးမီးလၢင်းလႄႈသင် ဢမ်ႇၼၼ် ၸဝ်ႈယၢင်းသင်ႇၶႃႇၶဝ်ၸဝ်ႈႁဝ်း ၽိတ်ႈမွၵ်ႇ ပၢင်းမိူဝ်းတီႈၶိုၼ်းၼႆလႄႈ လႆႈမိူဝ်းထွမ်ႇ ထမ်းတြႃးၼၼ်ႉလႄႈသင် ၼႆ ၸိူဝ်းၼႆႉ ႁဵတ်းႁႂ်ႈၺၢၼ်ႇပိင်ႇၺႃႇယႂ်ႇၼႆ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ပေႃးထွမ်ႇထမ်ႇမ ၺၢၼ်ႇယႂ်ႇၵျႃႉ ၵုၽဝႁဝ်းယဝ်ႉ။ ပေႃးထွမ်ႇတြႃး ၺၢၼ်ႇယႂ်ႇမႃး ၵုပၽဝႁဝ်းယဝ်ႉ။ ၼႆ ပေႃးဝႃႈႁဝ်းထွမ်ႇတြႃးၼႆ ၺၢၼ်ႇပိင်ႇၺႃႇၵေႃႈယႂ်ႇမႃးဝႃႈၼႆ။ ပေႃးဝႃႈႁဝ်းထွမ်ႇထမ်ႇမ ပေႃးၼႆၸိုင် ၺၢၼ်ႇပိင်ႇၺႃႇႁဝ်းၵေႃႈယႂ်ႇလႄႈ ၵုၽဝႁဝ်းဝႃႈၼႆ။ တူၺ်းလူး မိူၼ်ၸိူင်ႉၼင်ႇ တၵႃႇႁဝ်းၶဝ် မိူဝ်ႈလဵဝ်ႁဝ်းမႃးထွမ်ႇ ပေႃးၼႆၸိုင် တေလႆႈမွၵ်ႈ ၶိုင်ႈၸူဝ်ႈမူင်းပၢႆပၢႆ ပေႃးၼႆၸိုင်ၼႆ မိူဝ်ႈလဵဝ်ၼႆႉ ၵပ်းၵႃႈလႄႈ လွင်ႈပီၵွၼ်းၶမ်း လွင်ႈပီၵွၼ်းငိုၼ်း ဢၼ်ႁဵတ်းမႃးၼၼ်ႉၼႆၵေႃႈ ႁဝ်းပွင်ႇၸႂ်ယဝ်ႉ။ ၵမ်းၼႆႉ ႁဝ်းဝႃႈၼႆၸိုင် ၼႆ ၵုသူဝ်ႇၵၢမ်ႇ ဢၼ်ႁဵတ်းႁႂ်ႈၺၢၼ်ႇပိင်ႇၺႃႇယႂ်ႇၼၼ်ႉၼႆ ပဵၼ်ႁၢင်ႈလၢႆလၢႆၼႆၵေႃႈ မိူဝ်ႈလဵဝ် လႆႈမႃးယဝ်ႉႁႃႈဢၼ်ၼႃႇ။ ဢၼ်ႁဝ်းထွမ်ႇတြႃးၼႆႉၼႆၵေႃႈ ပၼ်ၺၢၼ်ႇပိင်ႇၺႃႇယႂ်ႇ။ ၵမ်းၼႆႉ ႁၢင်ႈၸွႆႈတွၼ်းႁူင်းတူၺ်းတီႈ မိူၼ်ၸိူင်ႉၼင်ႇၸွႆႈဢၼ်ဝႃႈၼႆၼႆႉ မိူၼ်ၸိူင်ႉၼင်ႇ ၸိူဝ်းဢၼ်ပဵၼ်လုၵ်ႈဢွၼ်ႇ ႁၢၼ်ပေႃႈ ႁၢၼ်မႄႈ ႁၢၼ် ပေႃႈၽၢၼ်မႄႈ ပေႃးယဝ်ႉၵေႃႈ လုၵ်ႈဢွၼ်ႇဢၼ်ပေႃႈမႄႈဢမ်ႇဢိမ်ႇထူၼ်ႈ ဢၼ်မႃးသွၼ်ႁဵၼ်းယူႇတီႈဝတ်ႉပရႁိတ မႆႈၶဵင်ႇၵူၼ်းႁဝ်းၼႆႉ တၵႃႇၶဝ်မႃးလူႇတၢၼ်း မိူၼ်ၸိူင်ႉၼင်ႇႁဝ်းဝႃႈ သိူဝ်ႈႁႃႉ ဢမ်ႇၼၼ်ၵေႃႈ ၶူဝ်းႁႃႉ ဢမ်ႇၼၼ်ၵေႃႈ ပပ်ႉလိၵ်ႈႁႃႉ ဢမ်ႇၼၼ်ၵေႃႈ မႃးလူႇတၢၼ်း ၶူင်ႇၼင်ႈတႅမ်ႈလိၵ်ႈႁႃႉ ဢမ်ႇၼၼ်ၵေႃႈ မႃးလူႇတၢၼ်း ၶူင်ႇတူၺ်း ၶူင်ႇ တႃႇတေတႅမ်ႈလိၵ်ႈၶၼ်လိူဝ်မၼ်းႁႃႉ ဢမ်ႇၼၼ် ၶူင်ႇတၢင်ႇၼင်ႈႁႃႉၼႆ ၸႃႉၵႂႃႇ ဢၼ်ၼႂ်းဝတ်ႉပရႁိတ မႆႈၶဵင်ႇၵူၼ်းႁဝ်း ဢၼ်လူႇၼၼ်ႉၼႆႉ တၵႃႇၶဝ်မႃးၸွႆႈ ပေႃးၼႆၸိုင် ဢၼ်ၼႆႉၼႆႉၵေႃႈ ႁဵတ်းပၼ်ႁႂ်ႈ ၺၢၼ်ႇပိၺ်ႇၺႃႇႁဝ်း ယႂ်ႇၼမ်ၵဝ်ႇ။ ၵမ်းၼႆႉ ပေႃးၼႆၸိုင် မိူၼ်ၸိူင်ႉၼင်ႇႁဝ်းဝႃႈ လုၵ်ႈဢွၼ်ႇၵေႃႉၼႆႉၼႆႉ ၸဝ်ႈယႃႇႁၢၼ်းပႃးၼႆႉ မၼ်းၵႂႃႇသွၼ်လိၵ်ႈ ပေႃႈမႄႈမၼ်းဢမ်ႇဢိမ်ႇထူၼ်ႈၼႆ ႁဝ်းၵႂႃႇပၼ်ၸွႆႈထႅမ်မၼ်း ၵႃႈႁဵတ်းလိၵ်ႈမၼ်းၼႆႉၵေႃႈ ႁဵတ်းႁႂ်ႈၺၢၼ်ႇပိၺ်ႇၺႃႇႁဝ်း ယႂ်ႇၼမ်ၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၵဝ်ႁဝ်းႁႃး လႆႈၸွႆႈထႅမ် လိၵ်ႈပၢႆးပိၺ်ႇၺႃႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉ ပေႃးၼႆၸိုင် မၼ်းႁဵတ်းႁႂ်ႈၺၢၼ်ႇပိၺ်ႇၺႃႇႁဝ်း ယႂ်ႇယဝ်ႉၼႆ ၼႆႉပဵၼ်မၢႆႁူၵ်း။ ၵမ်းၼႆႉ မၢႆၸဵတ်းမႃး ပေႃးၼႆၸိုင် ႁဝ်းၶုၺ်ႇပၼ်ႁူင်းတူၺ်းလိၵ်ႈ မိူၼ်ၸိူင်ႉၼင်ႇတီႈ မႆႉ ဝတ်ႉမႆႉၵႅင်ႈမူၼ်း ပရႁိတႁဝ်းၼႆႉ ပႆႇမီးမူတ်း။ ပေႃးပႆႇမီးၼႆၵေႃႈ ႁဝ်းလူဝ်ႇႁဵတ်းပၼ်ႁူင်းတူၺ်းလိၵ်ႈ။ ပေႃးဝႃႈ သြႃႇၸဝ်ႈႁဝ်း ဢွၼ်ႁူဝ်ၼမ်းၼႃႈ ႁဵတ်းပၼ်ႁူင်းတူၺ်းလိၵ်ႈယဝ်ႉ ပေႃးၼႆၸိုင် ၼႂ်းႁူင်းတူၺ်းလိၵ်ႈၼၼ်ႉ လူဝ်ႇပပ်ႉလိၵ်ႈသင်လၢႆလၢႆၼႆ ဢၼ်တၵႃႇႁဝ်းၶဝ် ပွင်ပဵၼ်လႆႈၼၼ်ႉ ဢွၼ်ၵၼ်လူႇတၢၼ်းပပ်ႉလိၵ်ႈ ပေႃးၼႆၸိုင် ၼၼ်ႉၼႆၵေႃႈ ႁဵတ်းႁႂ်ႈၺၢၼ်ႇပိၺ်ႇၺႃႇ ယႂ်ႇၼမ်ၵဝ်ႇ။ ၵွပ်ႈပိူဝ်ႈၼၼ် ႁူင်းတူၺ်းလိၵ်ႈ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈပႃးၼိုင်ႈ မိူၼ်ၸိူင်ႉၼင်ႇ ပုၵ်ႉၵူဝ်ႇၵေႃႉၼိုင်ႈ မၼ်းလႆႈမၢႆၼိုင်ႈမႃး ဢမ်ႇၼၼ်ၵေႃႈ မၼ်းလႆႈသုထီႉမႃး ဢမ်ႇၼၼ်ၵေႃႈ မၼ်းလႆႈပွႆႉၼွၵ်ႈမိူင်းၼႂ်းမိူင်းမႃးၼႆ ႁဝ်းႁဵတ်းပၢင်ပွႆး ယွင်ႈၵုင်ႇယွင်ႈမူၼ်းၶဝ်ၸဝ်ႈ လူႇတၢၼ်းၶဝ်ၸဝ်ႈၼၼ်ႉ လႄႈၵေႃႈ ႁဵတ်းႁႂ်ႈၺၢၼ်ႇပိၺ်ႇၺႃႇႁဝ်း ယႂ်ႇၼမ်ၵဝ်ႇ။ ၵမ်းၼႆႉ ႁမ်ႉတွၼ်ႈသူးၵၼ်ၼႆ မိူၼ်ၸိူင်ႉၼင်ႇႁဝ်းဝႃႈ ပေႃးဝႃႈ ၶဝ်ႈမႆႈမႃးၼႆ ၸဝ်ႈယၢၼ်သင်ႇၶႃႇႁဝ်းၶဝ် ဢွၼ်ႁူဝ်ၼမ်းၼႃႈႁေ မိူၼ်ၸိူင်ႉၼင်ႇ ၵမ်ႈၼမ်ၼႃႇ ဢၼ်ပဵၼ်ၸဝ်ႈသြႃႇႁဝ်း ၼိၵ်ႈၵျေႃးထႃႉ ဝတ်ႉၵႃႇလၵ်ႉ ၵႃႇၵုင်ႇ မိူဝ်ႈၵူႈပွၵ်ႈ ၵႆႉမႃးဢွၼ်ႁူဝ်ၼမ်းၼႃႈႁေလႄႈ ၵႆႉမႃးဢွၼ်ႁူဝ်ၼမ်းၼႃႈႁေလႄႈ ပိုတ်ႇၽုၺ်ႇပၢင်သွၼ် ၽိတ်ႉၼေႇ ပုတ်ႉထၽႃႇသႃႇၼၼ်ႉ ပေႃးဝႃႈ ဝၼ်းလူင်းပၢင်သွၼ်မၼ်းမႃး ပေႃးလႆႈၸိုင် တၵႃႇႁဝ်းၶဝ် ဢွၼ်ၵၼ်ၵႂႃႇတွၼ်ႈသူး ဢၼ်ပဵၼ်လုၵ်ႈႁဵၼ်းၶဝ်ၸိူဝ်းၼၼ်ႉ ၸႂ်ႉၵႂႃႇၸိူဝ်းၼႆႉ ပေႃးလႆႈၸိုင် ဢၼ်ၼႆႉပဵၼ် ၵၢမ်ႇၵုသူဝ်ႇ ဢၼ်ႁဵတ်းႁႂ်ႈၺၢၼ်ႇပိၺ်ႇၺႃႇႁဝ်း ယႂ်ႇလၢႆလၢႆၼႆႉ။ ၵွပ်ႈပိူဝ်ႈၼၼ် ဢၼ်ႁေႃးတြႃးလႄႈသင် ဢၼ်သွၼ်ပၼ်လိၵ်ႈလၢႆးပိူၼ်ႈ တင်းႁူႉတင်းမေႃပိူၼ်ႈလႄႈသင် ဢၼ်လူႇတၢၼ်း တမ်ႈတီႈၸဝ်ႈမေႃႁေႃးတြႃးၶဝ် ၸဝ်ႈဢၼ်ပူင်သွၼ်ပၼ်လိၵ်ႈၶဝ် သႃႇၶျႃႉၶဝ် ၸဝ်ႈၽူႈသွၼ်ၶဝ်ၸဝ်ႈ ၸိူဝ်းၼၼ်ႉလႄႈသင် ဢၼ်လူႇတၢၼ်း မိူၼ်ၸိူင်ႉၼင်ႇႁဝ်းဝႃႈ ၼႂ်းႁူင်းႁဵၼ်းလႄႈသင် သၵ်ႉၵႂႃႇၸိူဝ်းၼၼ်ႉ ဢမ်ႇၼၼ်ၵေႃႈ ယွၼ်းသူးဢဝ်လႄႈသင် ဢမ်ႇၼၼ်ၵေႃႈ ထွမ်ႇထမ်းတြႃးလႄႈသင် ဢမ်ႇၼၼ်ၵေႃႈ ၸွႆႈထႅမ် ဢၼ်ပဵၼ်လုၵ်ႈဢွၼ်ႇ ဢၼ်တိုၵ်ႉၶိုၼ်ႈႁဵၼ်းယူႇၼၼ်ႉလႄႈသင် ဢၼ်ပဵၼ်ၸွႆႈထႅမ်ၸဝ်ႈသင်ႇၶႃႇၶဝ်ၸဝ်ႈ ဢၼ်တိုၵ်ႉၶိုၼ်ႈႁဵၼ်းယူႇၼၼ်ႉလႄႈသင် ဢမ်ႇၼၼ်ၵေႃႈ ၽုၺ်ႇပၼ်ႁူင်းတူၺ်းလိၵ်ႈ ႁႂ်ႈလႆႈလူႇတၢၼ်းပပ်ႉလိၵ်ႈ ၼႂ်းႁူင်းတူၺ်းလိၵ်ႈလႄႈသင် ဢမ်ႇၼၼ်ၵေႃႈ ႁဵတ်းပဵၼ်ပၢင်ပွႆး ယွင်ႈၵုင်ႇယွင်ႈမုၼ်ၶဝ်ၸဝ်ႈ ဢၼ်ဢွင်ႇလိၵ်ႈဢွင်ႇလၢႆးမႃးလႄႈသင် တွၼ်ႈသူးပၼ်လုၵ်ႈဢွၼ်ႇ ဢၼ်ဢွင်ႇလိၵ်ႈဢွင်ႇလၢႆးမႃးၼၼ်ႉလႄႈသင် ၼႆ ၸႃႉၵႂႃႇတင်းမူတ်းတင်းသဵင်ႈၸိူဝ်းၼႆႉၼႆႉ ဢၼ်ၸဝ်ႈႁဝ်းလဵပ်ႈႁဵၼ်းမႃးႁႃႉလႄႈ လႆႈမႃးၶိုတ်းၶမ်ႈၼႆႉ ပေႃးၼႆၸိုင် ပဵၼ်ၼင်ႇဢၼ်ၸဝ်ႈႁဝ်းလၢတ်ႈၼႄမႃးၸိူဝ်းၼႆႉ ပေႃးၼႆၸိုင် ပဵၼ်ၵၢမ်ႇၵုသူဝ်ႇ ဢၼ်ႁဵတ်းႁႂ်ႈၺၢၼ်ႇပိၺ်ႇၺႃႇ ယႂ်ႇမူတ်းမူတ်းယဝ်ႉ။ ပေႃးလၢတ်ႈတႄႉတႄႉမၼ်း တေဢဝ်ၼႂ်းၶၢဝ်းတၢင်း 50 ပီ ဢၼ်သြႃႇလႄႈတၵႃႇ ႁူမ်ႈႁွမ်းၵွမ်ႈၵၼ် ၼမ်ႉၼိုင်ႈၸႂ်လဵဝ်ၵၼ်ၼႆလႄႈ ဢၼ်မႃးပိုတ်ႇၽုၺ်ႇပၢင် တီႈဝတ်ႉမႆႉၵႅင်းမူၼ်း ပရႁိတၼႆႉ ဢၼ်သွၼ်ပၼ်လိၵ်ႈလၢႆး တင်းမူတ်းတင်းသဵင်ႈလႄႈသင် ဢၼ်တၵႃႇႁဝ်းၶဝ်မႃးလူႇမႃးတၢၼ်း ပဵၼ်သေသီႇပိူင် ၼႂ်းၵၢၼ်ၼႂ်းၵျွင်းၼႆႉလႄႈသင်ၼႆႉ ပဵၼ်ၵၢမ်ႇၵုသူဝ်ႇ ဢၼ်ႁဵတ်းႁႂ်ႈၺၢၼ်ႇပိၺ်ႇၺႃႇ ယႂ်ႇလၢႆလၢႆၼႆႉၼႃႇ။ ၵွပ်ႈပိူဝ်ႈၼၼ် ပေႃးဝႃႈ လိုၼ်းလၢႆးဝႆႉၼႆႉမႃး ႁဝ်းဝႃႈၼၼ်ၵေႃႈ ပေႃးထႅင်ႈ ပေႃးဝႃႈႁဝ်းသဵင်ႈ မုၼ်လူႉႁၢႆတၢႆၵႂႃႇယဝ်ႉ ပေႃးၼႆၸိုင်ၼႆႉ ၵွပ်ႈပိူဝ်ႈႁဝ်းလႆႈၸွႆႈထႅမ် ပုၵ်ႉၵူဝ်ႇၵေႃႉဢၼ်ဢမ်ႇမီးပေႃႈဢမ်ႇမီးမႄႈ ႁၼ်ပေႃႈႁၼ်မႄႈလႄႈ သူၵဝ်ႁဝ်းႁႃး တေဢမ်ႇပဵၼ်ပုၵ်ႉၵူဝ်ႇၵေႃႉဢၼ်ဢမ်ႇမီးပေႃႈဢမ်ႇမီးမႄႈ ႁၼ်ပေႃႈႁၼ်မႄႈၼၼ်ႉ ႁဝ်းတေဢမ်ႇပဵၼ်ယဝ်ႉ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ဢၼ်ၼႆႉမၼ်းလီႁူမ်ၸူမ်းတႄႉတႄႉဝႃႈဝႃႈ။ ၵမ်းၼႆႉ ဢၼ်ႁဝ်းလူႇႁဝ်းတၢၼ်း ဢၼ်ႁဝ်းၸွႆႈထႅမ် တင်းမူတ်းတင်းသဵင်ႈၼႆႉ မိူၼ်ၸိူင်ႉၼင်ႇၸဝ်ႈႁဝ်းဝႃႈၼၼ်ႉ မၼ်းပၼ်ႁႂ်ႈၺၢၼ်ႇပိၺ်ႇၺႃႇယႂ်ႇ။ ပေႃးဝႃႈႁဝ်းမီးၺၢၼ်ႇပိၺ်ႇၺႃႇယႂ်ႇၼႆၵေႃႈ ႁဝ်းၵႂႃႇၵိူတ်ႇဝၢၼ်ႈၼွၵ်ႈၼႃးပၢင်ႇၼႆၵေႃႈ ႁဝ်းပဵၼ်ပုၵ်ႉၵူဝ်ႇၵေႃႉဢၼ်မီးၺၢၼ်ႇပိၺ်ႇၺႃႇ ႁဝ်းလႆႈဢွၼ်ႁူဝ် တီႈဝၢၼ်ႈၼွၵ်ႈၼႃးပၢင်ႇယဝ်ႉ။ ႁဝ်းမႃးၵိူတ်ႇၼႂ်းဝဵင်းၼႆၵေႃႈ ႁဝ်းလႆႈမီးၺၢၼ်ႇပိၺ်ႇၺႃႇလႄႈ လႆႈဢွၼ်ႁူဝ်ပိူၼ်ႈ ၼႂ်းၵွၵ်းၼႂ်းၽၢႆႇယဝ်ႉ။ ႁဝ်းမႃးၶိုၼ်ႈပဵၼ် သင်ႇၶႃႇရႁၢၼ်း ယူႇၼိူဝ်ၵၢၼ်ၼိူဝ်ၵျွင်းၼႆၵေႃႈ ႁဝ်းလႆႈပဵၼ်ပုၵ်ႉၵူဝ်ႇၵေႃႉဢၼ်ဢွင်ႇလိၵ်ႈဢွင်ႇလၢႆးလႄႈ ဢွၼ်ႁူဝ်ၼမ်းၼႃႈပိူၼ်ႈယဝ်ႉ။ လၢတ်ႈသိုဝ်ႈသိုဝ်ႈမၼ်းၼႆႉ မိူၼ်ၸိူင်ႉၼင်ႇ ႁဝ်းၵႂႃႇဢႃးထုတ်ႇတြႃး ၵမ်ႇမထၢၼ်းတြႃး မႁႃႇသတိပထၢၼ်ႇၼႆၵေႃႈ ႁဝ်းတေမီးၺၢၼ်ႇလႅတ်းလႅတ်းၸႅဝ်းၸႅဝ်းလႄႈ သဵဝ်ႈႁူႉႁၼ်တြႃး သဵဝ်ႈႁူႉႁၼ်ၺၢၼ်ႇ တေလႆႈၺၢၼ်ႇ ႁဝ်းၵေႃႈတေသဵဝ်ႈၶိုၼ်ႈၼႆ တေသဵဝ်ႈယုၵ်ႉတြႃးယဝ်ႉ။ ၼႆႉ ၵုသူဝ်ႇမၼ်းယႂ်ႇၼမ်ၼႃႇၼႆ။ ၵွပ်ႈပိူဝ်ႈၼၼ် ဢၼ်တၵႃႇႁဝ်းၶဝ် လႆႈၸွႆႈထႅမ်လူႇတၢၼ်းမႃး ၼႂ်းၶၢဝ်းတၢင်း 50 ပီၼၼ်ႉလႄႈသင် ဢၼ်တၵႃႇႁဝ်းၶဝ် လႆႈမႃးႁဵတ်းသၢင်ႈပၢင်ၵွႆးၶိုၼ်းလူင် ဢၼ်ပဵၼ် ပီၵွၼ်းၶမ်း 50 ပီတဵမ်ၼႆႉလႄႈသင် ၵုသူဝ်ႇၵၢမ်ႇ တင်းမူတ်းတင်းသဵင်ႈၼႆႉ မၼ်းပၼ်ႁႂ်ႈၺၢၼ်ႇပိင်ႇၺႃႇယႂ်ႇယဝ်ႉၼႆ ပၼ်ၵၼ်ႁူမ်ၸူမ်းသိူဝ်းၸိူင်ႉၼႆ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈ တၵႃႇႁဝ်းၶဝ် မီးၺၢၼ်ႇဝႃႈၼႆၸိုင် ၼႂ်းၽဝၸၢတ်ႈၼႆႉၵေႃႈ ႁဝ်းဢမ်ႇလႆႈၼႃႈလဵၵ်ႉယဝ်ႉ။ ႁဝ်းၵႂႃႇတၢင်းလႂ် ၸၢတ်ႈလႂ်ပၢၼ်လႂ်ၵေႃႈ ႁဝ်းၵႂႃႇပဵၼ်တီႈလႂ်ၼႆၵေႃႈ ႁဝ်းပဵၼ်ပုၵ်ႉၵူဝ်ႇၵေႃႉဢၼ်မီးၺၢၼ်ႇပိင်ႇၺႃႇ ပေႃးၼႆၸိုင် ႁဝ်းဢမ်ႇလႆႈၼႃႈလဵၵ်ႉယဝ်ႉ။ ဢၼ်ၼႆႉၼႆၵေႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသ ႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပၢင်ၵွႆးၶိုၼ်းလူင် ပီၵွၼ်းၶမ်းႁဝ်းၼႆႉ ပေႃးမႃးႁူႉဢဝ်တီႈၵႅပ်ႈမၼ်းတႄႉ မၼ်းပဵၼ် ပၢင်ၵွႆးၶိုၼ်းၼႆႉလႄႈ ပၼ်ၽွၼ်းလီႁႂ်ႈမီး တၵႃႇထမ်ႇမပရိသတ်ႈ တၵႃႇၶုၼ်ၼၢင်းယိင်းၸၢႆးၶိင်းၼၢႆးႁဝ်းၶဝ် မီးၺၢၼ်ႇပိင်ႇၺႃႇယႂ်ႇယဝ်ႉ။ ပေႃးဝႃႈႁဝ်းမီးၺၢၼ်ႇပိင်ႇၺႃႇယႂ်ႇၼႆၵေႃႈ ၵွပ်ႈပိူဝ်ႈမိူၼ်ၸိူင်ႉၼင်ႇ ဢၼ်ၸဝ်ႈႁဝ်းဝႃႈမႃး ဢၼ်ပဵၼ်ၽွၼ်းလီတင်းမူတ်းတင်းသဵင်ႈၼႆႉ ၼႂ်းလေႃးၵထမ်ႇမတင်းမူတ်းတင်းသဵင်ႈၼႆႉၵေႃႈ ႁဝ်းတေလႆႈၶၢမ်ႇသၢင်ႇၸဝ်ႈ ဢၵျူဝ်းမၼ်းဢမ်ႇၶၢမ်ႇယဝ်ႉၼႆ။ ၵမ်းၼႆႉ ႁဝ်းတေလၢတ်ႈၼႄလွင်ႈဢၼ် ၵွပ်ႈပိူဝ်ႈသင်ၼႆ တၵႃႇႁဝ်းၶဝ် မႃးဢွၼ်ၵၼ်ႁူမ်ႈႁွမ်းပွင် လႆႈလူႇတၢၼ်းၵျွင်းလူင်ၼိုင်ႈလင်ၼႆႉလႄႈ ႁဝ်းၵေႃႈလႆႈၽွၼ်းလီမၼ်းၼင်ႇၵၼ် ႁဝ်းၵေႃႈလႆႈႁူမ်ၸူမ်းသိူဝ်းၼင်ႇၵၼ်ၼၼ်ႉလႄႈဝႃႈ ၸဝ်ႈတေဢဝ်ဝၵ်ႉဢၼ်ဝႃႈၽွၼ်းလီလႆႈလူႇၵျွင်းၸဵတ်းပိူင် ဢၼ်ဝႃႈၼႆႉ ႁဝ်းဝႃႈဢၼ်ၼႆႉၵေႃႈ ႁဝ်းသပ်းလႅင်းႁႂ်ႈႁၼ်ဝႃႈ ႁဝ်းလႆႈၶေႃႈယွတ်ႈတြႃးႁဝ်းယဝ်ႉ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း လႆႈတႄႇတီႈလီ မိူင်းၵူၼ်းၽီ လွတ်ႈတုၵ်ႉၶီတႄႉယဝ်ႉ ၼင်ႇၸႂ်သူႁဝ်း ႁိူၼ်းႁေႃလဝ်း လႆႈယူႇသဝ်းတႄႉယဝ်ႉ တူၵ်းၸႂ်တိုၼ်ႇၽၢၼ် တုမ်ႇၼိူဝ်ႉသၢၼ်ႇ ဢမ်ႇလႆႈယၢၼ်ၵူဝ်ယဝ်ႉ တူဝ်ထိူၼ်ႇသိူဝ်မီး ၵွင်ႉႁၢႆႉၶီ လွတ်ႈပႃးၽီလိူင်ႇယဝ်ႉ ဢမ်ႇၽၼ်ႁၢႆႉဝႃႈ ၼွၼ်းလပ်းၼႃႇ လႆႈသိၼ်သႃႇတႄႉယဝ်ႉ ဢမ်ႇယွင်ႇမႃးလိုမ်း လွတ်ႈဢိုမ်တိုမ်း သတိၵိုမ်းတႄႉယဝ်ႉ ထိုင်ၵမ်းလိုၼ်းဝႃႈ ရႁၼ်းတႃႇ လႆႈပဵၼ်ၵႂႃႇတႄႉယဝ်ႉ ၸဵတ်းပိူင်လီတွင်း ဢမ်ႇၸႂ်ႈမွင်း ယွၼ်ႉလႆႈလူႇၵျွင်းယဝ်ႉ။ ၵေႃႈၼႆႉ မၼ်းသိုပ်ႇၶိုၼ်ႈမၼ်းမႃး မီး ၼႂ်းထေႇရပႃႇတ ဝႃႈ တိၼပုတိတႃႇယၵ ၼၼ်ႉၼႃႇ မၼ်းလူႇတၢၼ်းၵျွင်း မၼ်းၸႂ်ႈၵျွင်းတူဝ်ၵဵဝ်ႇဝႃႈ မုင်းလဵၵ်းလူင်ၸိူဝ်းၼႆႉ မၼ်းလူႇတၢၼ်းဝႆႉၵျွင်း ဝႆႉၵႃႈၼႂ်းၸၢတ်ႈပၢၼ်မၼ်းၼႆႉ ၵေႃႈလႆႈၸိုင်ဝႃႈ လႆႈတႄႇမိူင်းၵူၼ်းမိူင်းၽီၵူၺ်းဝႃႈ ဢလၢႆးတိရိတ်ႉသၢၼ်ႇ ပိတ်ႉတႃႇ ဢသုရၵေႇ ဢပႄႇသၢၼ်ႇ လႆႈတႄႇတီႈၵေႃႉၵေႃႉၼႆႉ ၵေႃႈပဵၼ်ဢၼ်သင်ဝႃႈ လႆႈတႄႇတီႈလီမိူင်းၵူၼ်းၽီ လွတ်ႈတုၵ်ႉၶီတႄႉယဝ်ႉ။ ၵမ်းၼႆႉ ႁဝ်းၵိူတ်ႇပဵၼ်ၵူၼ်းပဵၼ်ၽီမႃးသေ ၽဝသၼ်ႇတႃႇပၢၼ်ၼႆႉၵေႃႈ ၵေႃႈဢမ်ႇမီးႁိူၼ်း လႆႈၶၢတ်ႇယူႇႁိူၼ်းပိူၼ်ႈဢေႃႈ။ ၵေႃႈဢမ်ႇမီးတီႈယူႇတီႈသဝ်း ၵေႃႈဢမ်ႇလႆႈယူႇႁိူၼ်းတႄႉဢူႈတႄႉဝႃႈ ၸိူင်ႉပိူၼ်ႈၼႆႉ ဢမ်ႇမီးဝႃႈၼႆ။ ဢၼ်ႁၢင်ႈႁေႃႁဝ်း ၵေႃႈၵႂႃႇဝတ်ႉမိူင်းၽီၼႆႉၵေႃႈ လႆႈမီးႁေႃသႅင် ႁေႃၶမ်းလူင် ႁေႃၽီလူင်။ ပေႃးဝႃႈႁဝ်းၵိူတ်ႇမႃးပဵၼ်ၵူၼ်းၼႆႉ မီးႁိူၼ်းမီးယေးလူင်ၼႆႉ ၵမ်းၼႆႉ လွင်ႈတူၵ်းၸႂ်တိုၼ်ႇၽၢၼ်ႇ တုမ်ႇၼိူဝ်ႉသၢၼ်ႇ ၸိူဝ်းၼႆႉၵေႃႈ ဢမ်ႇပဵၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းဝႃႈ တူဝ်ထိူၼ်ႇ ဢၼ်ပဵၼ်သိူဝ်ၶဝ် မီၶဝ် ဢၼ်မႅင်းသရၢင်းၶဝ်ၼႆႉ မိူၼ်ၸိူင်ႉၼင်ႇ ႁဝ်းဝႃႈ ဢၼ်ပဵၼ်ၽဵတ်ႇၶဝ် ၽီၶဝ် ယၵ်ႉၶဝ် ၸႃႉၵႂႃႇၸိူဝ်းၼၼ်ႉ မႃးႁဵတ်းတီႈႁဝ်းၵေႃႈ ဢမ်ႇလႆႈဝႃႈ လွတ်ႈၽီလိူင်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူဝ်ႈႁဝ်းၼွၼ်းၵၢင်ၶိုၼ်းၼႆႉၵေႃႈ ႁဝ်းၵေႃႈ ၽၼ်ၶုၵ်းၽၼ်ႁၢႆႉၼႆႉၵေႃႈ ဢမ်ႇပဵၼ်ဝႃႈၼႆ။ သထႃႇၼၵျွင်း ဢၼ်လႆႈယူႇတၢင်းၵျွင်းၼႆႉ ၵမ်းၼႆႉ ပေႃးလႆႈၵိူတ်ႇပဵၼ်ၵူၼ်းပဵၼ်ၽီမႃး သဝႃႉ ၸၢတ်ႈလႂ်ပၢၼ်လႂ်ၼႆႉၵေႃႈ ဢၼ်လႆႈယွင်ႇလႆႈမႃး ဢၼ်တဵမ်ယႃႉ ဢၼ်မႃးဢႃႉ ဢၼ်မႃးဢိုမ် ဢၼ်သွၼ်ၼင်ႇၵေႃႈ ထိုင်ထိုင်ထိုဝ်ထိုဝ် ဢမ်ႇလႆႈ ဢမ်ႇမေႃလၢတ်ႈၵႂၢမ်းၼုၵ်ႉ ၼိုၵ်းၵႂႃႇၸႃႉၵႂႃႇ ၸိူဝ်းၼၼ်ႉၼႆႉၵေႃႈ ဢမ်ႇပဵၼ်။ လိုၼ်းသုတ်းမၼ်းမႃး ပေႃးၼႆၸိုင်ၼႆႉ လႆႈမၵ်ႉလႆႈၽူဝ်ႇလႄႈ ပဵၼ်ၵႂႃႇရႁၼ်းတႃႇၼႆႉၵေႃႈ ပိူဝ်ႈၼၼ် ၼင်ႇဢၼ်လၢတ်ႈၼႄမႃး ၽွၼ်းလီၸဵတ်းပိူင်ၸဵတ်းပၢၼ်းၼၼ်ႉၼႆႉၵေႃႈ တၵႃႇႁဝ်းၶဝ် သထႃႇၼၵျွင်း ဢၼ်လႆႈယူႇတၢင်းၵျွင်း တၵႃႇႁဝ်းၶဝ် ထုင်ႉဝၢၼ်ႈႁၢၼ်လမ်း ၵိူဝ်းတီႈၸမ်တီႈၵႆ တင်းမူတ်းတင်းသဵင်ႈ ၼင်ႇဢၼ်လၢတ်ႈၼႄမႃး ၽွၼ်းလီလႆႈယူႇၵျွင်း ၸဵတ်းပိူင်ၸဵတ်းပၢၼ်းၼၼ်ႉၼႆႉၵေႃႈ ယွၼ်ႉပိူဝ်ႈ ၸဵတ်းပိူင်ၸဵတ်းပၢၼ်းၼၼ်ႉၼႆၵေႃႈ ႁဝ်းဢမ်ႇယွၼ်းသူးၼႆၵေႃႈ တၵ်းတေလႆႈဢမ်ႇႁၢင်ႉယဝ်ႉၼႆ ဢွၼ်ၵၼ်ႁူမ်ႁူမ်ၸူမ်းၸူမ်း သိူဝ်းသိူဝ်း ၸိူင်ႉၼင်ႇၼႆသေလႄႈ ၼင်ႇဢၼ်ဝၼ်းမိူဝ်ႈၼႆႉၼႆႉ ဢၼ်ပဵၼ်ဢဝ်ၵုင်ႇဢဝ်မုၼ် သြႃႇၸဝ်ႈလူင်ႁဝ်း ၵုင်ႇမႃႇသႃႇလႃႇ ၼႂ်းဝတ်ႉမႆႉၵႅင်းဝူၼ်း တူင်ႉဝၢၼ်ႈလၢတ်ႈ ဝဵင်းလၢင်းၶိူဝ်း ဢွၼ်ႁူဝ်ၼမ်းၼႃႈ လိူဝ်ၼႆႉမႃးၵေႃႈ ႁူမ်ႈပႃးတင်း ဢၼ်ပဵၼ်တၵႃႇၸဝ်ႈတႃႇၼလူင်ႁဝ်း ပေႃႈသၢင်းၸၼ်တႃႇ လႄႈ မႄႈသၢင်းသူၺ်ႇဢိင် ႁူမ်ႈလူၺ်ႈလုၵ်ႈလၢင်း ဢၼ်ပဵၼ်ၼၢင်းသၢမ်ၼုမ်ႇ လႄႈ ၸၢႆးယၢင်းမိူင်း ဝၢၼ်ႈၼႃးၵူင်း ဢိၵ်ႇပႃးတၵႃႇႁဝ်းၶဝ် တီႈၸမ်တီႈၵႆ တင်းမူတ်းတင်းသဵင်ႈၼႆႉ လႆႈႁဵတ်းပဵၼ်ပၢင်ပွႆးၶိုၼ်းလူင် ဢၼ်ပဵၼ်ပွႆးတီႈၵွၼ်းၶမ်းၼႆႉ ၼႆၵေႃႈ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ဝေႇယႃႇဝၸ်ႉၸၵုသူဝ်ႇ ဢၼ်လႆႈႁဵတ်းတင်းမူတ်းတင်းသဵင်ႈၸိူဝ်းၼႆႉၼႆႉ ဢွၼ်တၢင်းသုတ်း ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု သု ၵေႃႈပဵၼ်လွင်ႈတၢင်းၵမ်ႉၵႅၼ်ႇ ထႅမ်ၸွႆႈသူင်ႇဝႃႈ ပၼ်ထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇၵတ်းယဵၼ် တီႈဢမ်ႇမီးၽေးၶဵၼ်ၼၼ်ႉသေ ဢဝ်ၵူၺ်းၵႃႈ ၸိူဝ်းပႆႇထိုင်မိူင်းၶမ်းႁႃႈ ၼိပ်ႉပၢၼ်ႇၼႆႉ ႁႂ်ႈလႆႈယူႇလီမီးငိုၼ်း ဢႃႇယုယၢဝ်းယိုၼ်း ႁၢင်ႈလီၵိုၵ်းပိုၼ်း လႆႈၸွႆႈထႅမ် ပေႃႈမႄႈပီႈၼွင်ႉ ဝၢၼ်ႈမိူင်း ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ၵႂႃႇလႆႈပီယၢဝ်းၶၢဝ်းႁိုင် တေႃႇထိုင်ၸိုင်ႈ တေႃႇသုတ်းပၢၼ် ဢိင်ပိုင်ႈဢဝ် ၼႃႈၵၢၼ်လီ ၼႃႈၵၢၼ်မျၢတ်ႈ တႃႇၼ သီႇလ သမႃႇထိ ဝိပသ်သၼႃႇ ဝေႇယႃႇဝၸ်ႉၸ မႁႃႇသတိပထၢၼ်ႇ ဢၼ်ၸဝ်ႈၵဝ်ႇလႆႈႁဵတ်း တင်းမူတ်းတင်းသဵင်ႈၼၼ်ႉၼႆသေ ႁႂ်ႈလႆႈၸဵဝ်းဝႃႈၸဵဝ်းထိုင် သၼ်ႇတိသုၶ ၼိပ်ႉပၢၼ်ႇ ၵတ်းယဵၼ် တီႈဢမ်ႇမီးၽေးၶဵၼ်သေၵမ်းၼႆ ၸဝ်ႈႁဝ်းယွၼ်းသူးၸိူင်ႉၼင်ႇၼႆသေလႄႈ လႆႈတေဢဝ်လင်ႇၵႃႇႁႂ်ႈလႆႈ ဢိုတ်းလိုဝ်ႈလူပ်ႉလင်တြႃးတီႈၼႆႈယဝ်ႉ။ သပ်ႉပမင်ႇၵလံ သပ်ႉပမင်ႇၵလႃႇၼိ ၵႃႈပဵၼ်လေႃးၵီႇ လေႃးၵုတ်ႉတရႃႇ မင်ႇၵလႃႇ လွင်ႈမျၢတ်ႈလီယႂ်ႇတင်းလူင် ၽဝတု ႁႂ်ႈပဵၼ်သေၵမ်း ဝၼ်းယၢမ်းၵျေႃႇႁူဝ်ႁွင်ႇ ထူၼ်ႈသူႈလူၺ်ႈတႃႉ။ သပ်ႉပတေႇဝတႃႇ ၵႃႈပဵၼ်ၽီမျၢတ်ႈၽီလီ ဝၼ်းပီထိင်းၵျွင်း ထၢင်ႇဢွင်ႇပႂ်ႉႁိူၼ်းဝၢၼ်ႈ ပိူင်လူင် ၸိူဝ်းၼႃႈတေႇဝႃႇ တေတူင်ႇႁႃၵမ် ၵတိၽူႈထွမ်ႇ ထမ်းတြႃးမျၢတ်ႈ ပီႈၼွင်ႉ ငိုၼ်းသၢပ်ႇ သူၺ်ႇၺႃႇ သုၵႃႇ တၢင်းသိူဝ်း လၵ်းၶၢၼ်ႇတူႇ လၵ်းၶႃႈ ပႃးမႅင်ႇသႅင်ယႃႇ ၵူႈမိူဝ်ႈၵူႈၶၢဝ်း သဝ်းဢိၵ်ႇလႃႇ ဢမ်ႇၶႂႃႇၵမ်းယၢၼ်ႁၢၼ် ပူၼ်ႉသေတၢင်းၽီ တၢင်းလီမီးမႃး ပႂ်ႉပႃးတေႃႇသုတ်းပၢၼ် ထူၼ်ႈသူႈလူၺ်ႈတႃႉ။ သပ်ႉပပုတ်ႉထႃႇ သပ်ႉပထမ်ႇမႃႇ သပ်ႉပသင်ႇၶႃႇၼုပႃႇဝေႇၼ ယွၼ်ႉပိူဝ်ႈႁူဝ်တၶူဝ်းတၢင်းလီ ဝၼ်းဝီႇမုသႃႇ ၽြႃးတြႃး ၵိုၵ်းပႃးရႁၢၼ်း ၸဝ်ႈႁဵတ်းၵၢၼ် ထိင်းပႂ်ႉသႃႇသၼႃႇ သမ်ႇမုတိ ဢရိယသင်ႇၶႃႇ သတ်ႉတႃႇ ၶိင်ႇလႂ်ယၢမ်းလႂ် မိူဝ်ႈလႂ် သဝ်းဢိၵ်ႇလႃႇ ၶိင်ႇၶႃႈၶိုၼ်းဝၼ်း သုၶီ ႁႂ်ႈမီးသေ ၵႃႇယသုၶ ၸိတ်ႉတသုၶင်ႇ သွင်သၢမ်လွင်ႈ ၶျၢမ်းသႃႇၵတ်းယဵၼ် ၽဝတု ယွၼ်ႉပိူဝ်ႈတၢင်းလီ ဝၼ်းပီႁဵတ်းမႃး ပီယၢင်ႇလွႆးၵႃႈ ပေႃးသွမ်းပဵၼ်ၵူႈမိူဝ်ႈ မုၼ်တၶူဝ်း တွၵ်ႇတူႈၼင်ႇသၢႆလုၵ်ႈဝၼ်း ႁိူဝ်ႈလူၺ်ႈတႃႉ ၸဝ်ႈတႃႇၼ ၸဝ်ႈဝေႇယႃႇဝၸ်ႉၸ ႁဝ်းၶဝ်တင်းသဵင်ႈၼေႃႈ။ ဢၼ်ၼၼ်ႉၵေႃႈ သွၼ်ၸဝ်ႈၵေႃႈလႆႈၼေႃႈ။ ၵွပ်ႈလႆႈႁႅင်းၶွင် ၽွၼ်းၶွင်ၵုသူဝ်ႇ ယွၼ်းလူဝ်ႇၵတ်းယဵၼ် ႁႄႉၶဵင်ႇၵၢတ်ႇၵၢင်ႈ သဵၼ်ႈတၢင်းၽူဝ်ႇမႃႇ ယႃႈယႃသၵ်းမဵဝ်း ႁႂ်ႈၸဵဝ်းႁွတ်ႈငၢႆႈ သူဝ်ႇတိုၵ်ႉလၢႆႈၶွပ်ႇ ၼႂ်းၶွပ်ႇၽဝ တုၵ်ႉၶၽေးၶီ တီႇၶႃႇယုၵေႃး ၵေႃး